ၶမ်ႈၵေႃႈၶမ်ႈယဝ်ႉ 2 မူင်းၵေႃႈ ပၢႆၶိုင်ႈ ပေႃးလိူဝ်ယဝ်ႉ။ မုၼ်ၸဝ်ႈၶဝ် ၼင်ႈယူႇတီႈၼႃႈၵျွင်း မႃးၼင်ႈၼိူဝ်ၵျွင်းၼႆႉၼႆၵေႃႈ ၶိင်ႇၼႃႇရီႇပွင်းမၼ်းၵေႃႈ ၼမ်ၼႃႇယဝ်ႉ။ ၵျၢမ်းမႃႇယေးၵေႃႈ ဢမ်ႇလႆႈသေဢိတ်း ပိူဝ်ႈၼႆ တၵႃႇၶဝ်ၵေႃႈ ၵျၢမ်းမႃႇယေးၵေႃႈ ဢမ်ႇလႆႈသေဢိတ်း ၶမ်ႈၵေႃႈၶမ်ႈယဝ်ႉ။ ဝႃႈတႄႉတႄႉ လီဢၢပ်ႇၼမ်ႉၶမ်းမူၺ်သေ ဢမျႃႉဝူၺ်ႇ ႁွတ်ႈၸွတ်ႇထိုင်ပၢၼ်မၼ်း တၵႃႇလူင် ပရၵူႇဢူးထုၼ်းၼႆႉၼၼ်ႉ လီဢၢပ်ႇၼမ်ႉၶမ်းမူၺ်ပၼ်မၼ်းလဵဝ်ၵႂႃႇ ၵႃႈၼၼ်ႉယဝ်ႉ။ ယၢမ်းလဵဝ် ၶမ်းယဝ်ႉၵေႃႈ လုၵ်ႉသေမိူင်းၼွင်ဢွၵ်ႇမႃး မိူဝ်ႈဝၼ်းလိူၼ် 3 လွင်ႈ 5 ၶမ်ႈၼၼ်ႉ မႃးၼွၼ်းဝၢၼ်ႈသၢင်းဢေႇ ပူၼ်ႉလူင်းမႃး ၽႅဝ်မႃးမိူင်းလၢင်းၶိူဝ်းၼႆႉၵမ်းလဵဝ်။ ထိုင်မႃး မိူဝ်ႈၼႆႉ 1337 လိူၼ် 3 သမ်ႉလွင်ႈ 14 ဝၼ်း ဝၼ်းလိူၼ်လပ်း ဝႃႈၼႆ မိူဝ်ႈၼႆႉ တၵႃႇဢူးပႃႇမျႃး တင်းမူတ်းတင်းသဵင်ႈ မိူင်းလၢင်းၶိူဝ်း ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ ၸဵမ်ၸဝ်ႈၸဵမ်ၶႃႈ တင်းမူတ်းတင်းသဵင်ႈ ႁူႉၸၵ်းႁၼ်ထိုင် ၵျေးၸူးပၵႃႇရ ၵုၼဢၼၼ်ႇတ ပေႃးၼင်ႇဝႃႈလႄႈ တီႈတၵႃႇလူင် ဢူးထုၼ်းမိၼ်း ၽူႈၶၼ်ႇထႃႇ ပျွင်းဝႃႈ တီႈမိူင်းယၢၼ်ႇၵုင်ႇသေယဝ်ႉ တၢၼ်ႇၽႂ်တၢၼ်ႇမၼ်း ၵူၼ်းၽူႈႁူႉၸၵ်းႁၼ်ၵုင်ႇၵျေးၸူးၼၼ်ႉၼႆ ၸိူင်ႉၼင်ႇတၵႃႇၶဝ် သဵၼ်ႈတၢၼ်းမိူဝ်ႈၵႆႈ ပျႃးၵႂႃႇၵမ်ႈၽွင်ႈ သႂ်ႇပဵၼ် 500 600 မၼ်းၵူမ်ႈ 300 ႁႅင်းၽႂ်ႁႅင်းမၼ်း ၼူၵ်ႉၸွၵ်ႇပႄႉၶႃၵေႃႈၶႃ သၢင်ႈငႃးပႄႉတုင်ၵေႃႈ ဢွင်ႈတုမ် မၢင်တၢၼ်ႇၽႂ်တၢၼ်ႇမၼ်း ၽႂ်ဢမ်ႇပႂ်ႉၽႂ်သေလႄႈ ႁဵတ်းသၢင်ႈႁၢင်ႈပွင်လူႇတၢၼ်း ပေႃးလႆႈငိုၼ်းပဵၼ် 7000 လိူဝ် မိူဝ်ႈၼႆႉ လႆႈဢၢပ်ႇၼမ်ႉၶမ်းမူၺ်လူႇတၢၼ်းပၼ်မၼ်း ၼင်ႇၼၼ် သိူၵ်ႈပိုၼ်းၵျေးၸူးပၵႃႇရမၼ်း မႃးႁဵတ်းပၼ် ထူႇထွင်ႇပၼ်ၼႂ်းသုၼ်ႇတိူင်းမိူင်းလၢင်းၶိူဝ်းလႄႈ သၼ်ႇပေႃးယႂ်ႇသုင် တဝူၼ်ႈဝူၼ်ႈ ႁွတ်ႈတေႃႇထိုင်မႃးဝၼ်းမိူဝ်ႈၼႆႉ သၼ်ႇပေႃးၵျေႃႇၸေႃး လိုဝ်းလင်ႁူင်ႁူဝ်ဝႆႉၼႆႉ ပေႃးမႃးဝူၼ်ႉၸႂ်ၶိုၼ်း ၸိူင်ႉၼင်ႇဢၼ်တၵႃႇၶဝ်ၽတ်း ယႃႇၸဝၢင်ႇသိူၵ်ႈပိုၼ်းမၼ်း မိူဝ်ႈၵႆႈမိူဝ်ႈၼႆႉၸိုင် ၵႅၼ်ႇလၵ်းပဵၼ်ၵျေးၸူးပၵႃႇရလူင် တၵႃႇဢူးထုၼ်းမိၼ်းၼၼ်ႉ တင်းမူတ်းတင်းသဵင်ႈယဝ်ႉ။ ၸိူဝ်းၼႆႉ တင်းမူတ်းတင်းသဵင်ႈ ပေႃးလီပၼ်ဢေႃးပႃႇၵၼ်တႄႉတႄႉ လီႁူမ်ၸူမ်းသိူဝ်းတႄႉတႄႉ မႃးႁၼ်ဢၼ်ၼႆႉသေယဝ်ႉ ပေႃးၼႆၸိုင် ၶုၼ်ၸဝ်ႈဝႃႈ တၵႃႇၶဝ် ႁူႉၸၵ်းႁၼ်ထိုင်ၵုင်ႇၵျေးၸူးဢၼ်ၼႆႉၼႆၵေႃႈ တင်းမုၼ်ၸဝ်ႈႁေႃးဝႆႉ မိူဝ်ႈဝၼ်းၵၼ်ႇတေႃးၼၼ်ႉ ၸွင်ႇၶဝ်ႈၵၼ်ၼႆ လီၸူးဢၼ်ၼၼ်ႉၵူၺ်း ၶႂ်ႈဝႃႈၼႆၼႃႇ။ ၵေႃႈၶိုဝ်းယဝ်ႉ ဝႃႈၶိုဝ်းၼႆ ၵႃႇရဝေႃးၸ ၼိဝႃႇတေႃးၸ တၼ်ႇတုထီႇၸ ၵတိၺ်ႇၺုတႃႇ ၵတိၺ်ႇၺုတႃႇ ၵတဝေႇတီႇ ၶေႃႈၼၼ်ႉၼၼ်ႉ ၼႂ်းမင်ႇၵလႃႇတြႃး ပုၵ်ႈၼၼ်ႉၼၼ်ႉ ပေႃးၼႆၸိုင် တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ ပဵၼ်မင်ႇၵလႃႇတြႃးၵူၺ်းၼႃႇ တူဝ်ၸဝ်ႈၵဝ်ႇၼၼ်ႉ ပႁုတုတ ဢမ်ႇမီးလႄႈ ဢမ်ႇႁူႉၸၵ်းႁၼ်ထိုင်။ ၵႃႈပဵၼ်ၵူၼ်းတင်းမူတ်းတင်းသဵင်ႈ ၸိူဝ်းဢၼ်ႁူႉၸၵ်းႁၼ်ထိုင် ၵျေးၸူးပၵႃႇရ ဢူးထုၼ်းမိၼ်း တၵႃႇလူင် ၽူႈၶၼ်ႇထႃႇ ပျွင်းၵႂႃႇၼၼ်ႉၼႆႉ ပဵၼ်ၵူၼ်းမီးမင်ႇၵလႃႇ ၵူႈၵေႃႉ ၵူႈၵေႃႉ။ ပေႃးၼႆ ၵဝ်ၶႃႈဢမ်ႇလႆႈဝၢင်ႇႁဵတ်းပႅၵ်ႉ ၵဝ်ၶႃႈဢမ်ႇၶဝ်ႈမင်ႇၵလႃႇ ႁိုဝ်မုၼ်ၸဝ်ႈမိူင်းၼွင် ပေႃးဝႃႈၼႆ ဢမ်ႇၸႂ်ႈၵဝ်ႇ။ တၵႃႇၶဝ်လႆႈမႃးႁဵတ်း မႃးပၼ်ဢဵၼ်ပၼ်ႁႅင်း ၵႃႇပေႃးၸႃႇၺႃႇမိၵ်ႈ ၵႃႇ ၵႃႇယပလ ပေႃး ပေႃးၵပလ ၸႃႇ ၸႃႇရိတပလ ၺႃႇ ၺႃႇမိတပလ မိၵ်ႈ မိၵ်ႈတၵပလ ဢၼ်မႃးၶဝ်ႈမူႇၶဝ်ႈၸုမ်း ၶဝ်ႈၽွႆႉၶဝ်ႈၵိူင်း ႁူမ်ႈႁွမ်းပွမ်ၵၼ် ႁဵတ်းလႆႈဢွၼ်ၵၼ် ပြုစုလူႁၼ်လုမ်းလႃး ဝၼ်းမိူဝ်ႈၼႆႉၼႆၵေႃႈ ၵွပ်ႈပိူဝ်ႈ ယၢင်ႇႁႂ်ႈၼၼ်ႉၵူၺ်း ဢမ်ႇၵႃး သမ်ႇမႃႇထူပ်းႁၼ် ရႁၢၼ်းသင်ႇၶႃႇၸဝ်ႈၼႆႉၼႆၵေႃႈ တမၼႃႇၼိသ်ႉသ တတၼ မင်ႇၵလႃႇတြႃး ႁႂ်ႈၶဝ်ႈမႃးထႅင်ႈႁူဝ်ၵွၼ်ႇ။ ဢၼ်လႆႈထူပ်းႁဝ်း ရႁၢၼ်းသင်ႇၶႃႇၸဝ်ႈတင်းသဵင်ႈၼၼ်ႉၼႆၵေႃႈ ၼႆႉသမ်ႉၶဝ်ႈမင်ႇၵလႃႇတြႃးၵဝ်ၼႆ ဢမ်ႇၶဝ်ႈ ၸိူဝ်းဢၼ်ႁူႉၸၵ်းၵုင်ႇၵျေးၸူးၼၼ်ႉ ဢမ်ႇၶဝ်ႈမင်ႇၵလႃႇႁႃႉ ပေႃးဝႃႈၼႆၼႆၵေႃႈ ဢမ်ႇၶဝ်ႈတီႈၵေႃႈ ၶဝ်ႈတီႈယူႇၼႆ မင်ႇၵလႃႇလီ မင်ႇၵလႃႇထွတ်ႈ မင်ႇၵလႃႇမျၢတ်ႈ တၵႃႇတၵႃႇမၶဝ် တင်းမူတ်းတင်းသဵင်ႈ မိူဝ်ႈၼႆႉ ႁူႉၸၵ်းႁၼ်ထိုင် ၵျေးၸူးပၵႃႇရ ၵတိၺ်ႇၺုတႃႇ ၵတဝေႇတီႇ ၵတိၺ်ႇၺုတႃႇၸ သူပြုဖူးသော ကျေးဇူးကို သိရခြင်းသည်၎င်း။ ၵူၼ်းႁူႉၸၵ်းႁၼ်ထိုင် ၵုင်ႇၵျေးၸူးပၵႃႇရ မဵဝ်းၼႆႉ ပေႃးၼႆၸိုင် သမ်ႉၵႂႃႇတူၺ်းတီႈ ဢၵျူဝ်းထူးတြႃးမၼ်း ၵတိပႃႇပၢႆပိူၼ်ႈၼႆႉ ဢိတႃႇၼိတႃႇၼိ ၵတွႃႇၼ သပ်ႉပထမပရႃႇၸိတွႃႇ သပ်ႉပထ သုတ်ႉထိင်ႇ ၵိတ်ႉသၼ်ႇတိ တံ တေသံ မင်ႇၵလမုတ်ႉတမံ ၵႂႃႇတူၺ်းၵႃႈၼၼ်ႉၼႆႉ ၼေႃႈ ဢၵျူဝ်းထူးတြႃးၼႃႇ။ မၼ်းဝႃႈ ဢိတႃႇတိင်ႇတႃႇၼိ ၸိူင်ႉၼင်ႇသၽေႃးမၼ်းမီးလႄႈ ဢထတိၼ မင်ႇၵလႃႇၼိ မင်ႇၵလႃႇ 38 ပုၵ်ႈၼၼ်ႉ 38 ၼၼ်ႉ သပ်ႉပထ သပ်ႉပထ ၵႃႈပဵၼ် ၽေးတႃႇၺၢၼ်ႇမၢၼ်ႇ ဢၼ်တရေႇ ဢၼ်တေမႃးၽၢႆႇပႃႈၼႃႈ ၸိူဝ်းၼၼ်ႉ မၼ်းမႃးဢွင်ႇပႄႉၼိၵ်ႈၸၢၵ်ႈလႄႈ လႆႈငႅၼ်းသႄးလႆႈဝႃႈ။ သပ်ႉပထ ၵႃႈပဵၼ်လွင်ႈလီမီးမင်ႇၵလႃႇ တင်းသဵင်ႈတင်းလူင်ၼၼ်ႉဢိူဝ်ႈ ၵိတ်ႉသၼ်ႇတိ တေႁွတ်ႈၽႅဝ်မႃးတင်းသဵင်ႈယဝ်ႉ ၼႄဝႆႉၸိူင်ႉၼၼ်။ တူၺ်းၵႃႈတီႈ ဢိတႃႇတိတႃႇၼိ ပုၵ်ႈပၢႆ မင်ႇၵလႃႇ 10 ၶေႃႈၼၼ်ႉ တီႈၶေႃႈ 10 ပုၵ်ႈပၢႆၼၼ်ႉၼႆႉ ၵႂႃႇတူၺ်းၵႃႈၼၼ်ႉၼေႃႈ။ ဢၵျူဝ်းထူးတြႃး တၵႃႇတၵႃႇမၶဝ် လႆႈႁဵတ်းသၢင်ႈႁၢင်ႈပွင်ပၼ် ဝၼ်းမိူဝ်ႈၼႆႉ ပဵၼ်မီးမင်ႇၵလႃႇလူင် မင်ႇၵလႃႇမျၢတ်ႈယဝ်ႉၼႆ ၼႆလႄႈ ပေႃးမႃးတူၺ်းဢၼ်ၼႆႉယဝ်ႉ တြႃးၼႆႉ လီၶႂ်ႈႁေႃးပၼ်ၶႅမ်ႉၶႅမ်ႉယဝ်ႉ။ ၵူၺ်းၼႃႇ မုၼ်ၸဝ်ႈ ၸိူင်ႉမဵတ်ႉတႃႇလၢတ်ႈၼႄ တၵႃႇတၵႃႇမႃႉ ပွင်းသူႇတေႃႇၵွင်း တင်းမူတ်းတင်းသဵင်ႈ ႁိုင်ၵေႃႈမၼ်းႁိုင်ၼႃႇ ၵူၼ်ႉၵေႃႈမၼ်းၵူၼ်ႉၼႃႇ ယိၼ်းလိူဝ်ၸႂ်ဝႆႉတႄႉ။ ဢၼ်ႁဵတ်းၼႆႉယဝ်ႉဝႃႈ ႁၼ်ထိုင်ၵျေးၸူးပၵႃႇရ တီႈတၵႃႇလူင်ဢူးထုၼ်းမိၼ်ႉသေလႄႈ ဢွၼ်ၵၼ်ယၢတ်ႇၼမ်ႉၶမ်းငူၺ်ႇ လူႇတၢၼ်း ယၢတ်ႇၼမ်ႉပၼ် ဝၼ်းမိူဝ်ႈၼႆႉ ၶႅၼ်းသွမ်းမၼ်းပၼ် ၶွပ်ႈလိူၼ် ဝႃႈၼႆဝႃႈ။ ၼႆလႄႈ ဢၼ်ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်ပွင်ၼႆႉၸိုင် ပဵၼ်ၵၢၼ်လီ မီးမင်ႇၵလႃႇ ၵၢၼ်မီးဢၵျူဝ်းတႄႉတႄႉဝႃႈဝႃႈယဝ်ႉ။ ဢၼ်လူႇတၢၼ်းသွမ်းၵူၼ်းတၢႆၼႆႉ မိူဝ်ႈၼႂ်ၵႆႈၵေႃႈ ႁေႃးပၼ်ယဝ်ႉၼေႃႈ။ တၵႃႇၶဝ် ၸိူဝ်းထွမ်ႇတြႃးတင်းသဵင်ႈ ၸဵမ်ပႃးၼၵႃႇ သီႇရိၺႃႇၼိၼ်ႇတ ၸႃႉမီးၵႂႃႇလႄႈ ၵမ်ႈၽွင်ႈၼႆႉၵေႃႈ လႆႈထွမ်ႇငိၼ်းမႃး မုၼ်ၸဝ်ႈႁေႃး ၵမ်းမဝ်ႇၼႂ်ၵႆႈ ၶိုၼ်းၼႆႉၼႆႉ ဢၼ်ႁဝ်းယၢတ်ႇၼမ်ႉၶမ်းမူၺ်ပၼ်ၼႆဝႃႈ ဢၼ်ႁဝ်းယၢတ်ႇၼမ်ႉၶမ်းမူၺ်ပၼ်ၼႆႉ ၵူၼ်းၽဝၶၼ်ႇထႃႇပျွင်းၵႂႃႇၼၼ်ႉ ပေႃးတၢၼ်ႇထိုင်ၼႆ တေထိုင်လူး။ ပေႃးဢမ်ႇတၢၼ်ႇထိုင် ပေႃးဢႅင်ႇၵႃႇမၼ်း ယိၼ်းယူႇၼႆ ဢမ်ႇထိုင်ၼႆ မုၼ်ၸဝ်ႈတေမႄးလိုမ်းဢီႈႁေႃးပၼ်ထႅင်ႈ။ ၸိူဝ်းယိၼ်းဢဝ်ၵေႃႈ ႁႂ်ႈလႆႈယိၼ်းထႅင်ႈ၊ ၸိူဝ်းပႆႇယိၼ်း ႁႂ်ႈလႆႈယိၼ်း။ ၸိူင်ႉႁိုဝ်လႃႇ ဢႅင်ႇၵႃႇၸိူင်ႉႁိုဝ်ဝႃႈၼႆ ၵူၼ်းၼိုင်ႈၵေႃႉ ၼိုင်ႈၵေႃႉၼႆႉ ၽဝၶၼ်ႇထႃႇသုတ်းထၢႆႇတၢႆၵႂႃႇၼႆႉ လွင်ႈတၢႆၼၼ်ႉတႄႉၵေႃႈ ႁေႃးမႃးၼမ်ၼႃႇယဝ်ႉၼႃႇ။ လွင်ႈတႄႇသၼ်ႇထေႇသီႇပႃးၵေႃႈ ဢမ်ႇၵၢင်ႉတၢင်းတၢႆသီႇယိူင်ႈၼၼ်ႉတႄႉ ႁေႃးမႃးၼမ်ၼႃႇယဝ်ႉၼႃႇ။ ၵႆႉၵေႃႈ ႁေႃးပႃးဢိတ်းဢွၼ်ႇယဝ်ႉ ၵႃႈတီႈႁိူၼ်းတၵႃႇၶဝ်တင်းသၢၼ်းၼၼ်ႉ ၼႆလႄႈ ႁူဝ်ႁုပ်ႈမၼ်း သတ်ႉတဝႃႇ ဢီႈတူဝ်ၵူၼ်းဢီႈၵေႃႉၼႆႉ လႃးယႃႇၵတိၼႆႉ မၼ်းမီးႁႃႈတီႈဝႆႉ၊ မီးဝႆႉႁႃႈတီႈ။ တေႇဝၵတိ တၢႆၸၢတ်ႈၵူၼ်းဢႃႈ ပဵၼ်ၽီ၊ မၼုသ်သၵတိ တၢႆၸၢတ်ႈၵူၼ်းၶိုၼ်းပဵၼ်ၵူၼ်း၊ ပေႇတၵတိ တၢႆၸၢတ်ႈၵူၼ်းၵေႃႈပဵၼ်ပိၵ်ႉတႃႇ၊ တိရိတ်ႉသႃႇၼၵတိ တၢႆၸၢတ်ႈၵူၼ်းၵေႃႈပဵၼ်တိရိတ်ႉသၢၼ်ႇ၊ ၼိရိယၵတိ တၢႆၸၢတ်ႈၵူၼ်းဢႃႈ တူၵ်းငရၢႆး။ လႃးယႃႇၵတိၼႆႉ မီးဝႆႉႁႃႈတီႈၸိူင်ႉၼႆယဝ်ႉ။ သတ်ႉတဝႃႇ ဢီႈတူဝ်ၵူၼ်းဢီႈၵေႃႉၼႆႉ တေႇဝၵတိ တၢႆၸၢတ်ႈၵူၼ်းဢႃႈ ပဵၼ်မိူင်းၽီယဝ်ႉ ၵေႃႈပဵၼ်ၽီယဝ်ႉ။ ယၢတ်ႇၼမ်ႉၶမ်းမူၺ် လူႇတၢၼ်းပၼ်ၼႆၵေႃႈ ဢမ်ႇႁွတ်ႈထိုင်လႆႈ။ ပေႃးဢမ်ႇႁွတ်ႈထိုင်လႆႈ ၽႂ်တေလႆႈၶၢမ်ႇၸႃႉၸူးထုတြႃး ပေႃးၼႆ ၵေႃႉဢၼ်ႁဵတ်းၼၼ်ႉယဝ်ႉ ၵေႃႉဢၼ်ႁဵတ်းၼၼ်ႉ မၼ်းၶိုၼ်းမႃးတီႈၵမ်ႇမတၵႃႇၼၼ်ႉၼႆႉ ၵၢၼ်တႃႇလႄႈ မိမိ ဢုၵ်ႉၸႃႇၽိတ်ႉၵုင်ႇဢိၼ်ႇဝၢင်း ၵၢမ်ႇၵူၺ်းပဵၼ်ဢရၢင်းႁဝ်းဢၼ်ဝၢင်း ပဵၼ်ၶူဝ်းၶွင်ႁဝ်းဢၼ်ဝၢင်း ၵေႃႉဢၼ်ႁဵတ်းၵၢမ်ႇ တၵႃႇတၵႃႇမၶဝ် တင်းၵျွင်းမိူဝ်ႈလဵဝ်ၼႆႉ ဢွၼ်ႁဵတ်းၵၢမ်ႇ တင်းမူတ်းတင်းသဵင်ႈဢႃႈ။ ၵၢမ်ႇဢၼ်ႁဵတ်းလူႇတၢၼ်းပၼ် ဢူးထုၼ်းမိၼ်ႉၼၼ်ႉ ပဵၼ်ႁဵတ်းၵၢမ်ႇမၼ်းယဝ်ႉ ၼၼ်ႉၼႃႇ။ ပေႃးမၼ်း ဢူးထုၼ်းမိၼ်ႉ ၵေႃႉဢၼ်သုတ်းထၢႆႇတၢႆၵႂႃႇၼၼ်ႉ ပေႃးၼႆၵေႃႈ ပေႃးမၼ်းဢမ်ႇလႆႈၼႃႇ ဢၵျူဝ်းၶိုၼ်းထိုင်တီႈသူတၵႃႇ ဢၼ်ဝႃႈၼၼ်ႉ ၼႆႉလႆႈယိူင်းၸႂ်ဝႆႉလီလီတႃႉ။ ၽြႃးပဵၼ်ၸဝ်ႈ ႁေႃးတေႃႇမူႇဢတိူင်း ယဝ်ႉဝႃႈ တေႇဝၵတိ ၵႂႃႇပဵၼ်ၽီယဝ်ႉၵေႃႈ လူၺ်ႈႁူၺ်ႈၵေႃႈ မၼ်းဢမ်ႇထိုင်လႆႈ။ မၼုသၵတိ ပေႃးဝႃႈတႄႇသၼ်ႇထေႇပဵၼ်ၵူၼ်းယဝ်ႉၵေႃႈ ၼၼ်ႉၵေႃႈ ဢမ်ႇထိုင်လႆႈ။ ပေႇတၵတိ ပေႃးဝႃႈပဵၼ်ပိၵ်ႉတႃႇၵေႃႈ ပေႃးဝႃႈပဵၼ်ပိၵ်ႉတႃႇၸိုင်ဝႃႈ ပေႃးပဵၼ်ပိၵ်ႉတႃႇ ဢသၢၵ်ႈယႂ်ႇၼၼ်ႉလႄႈ ဢႅင်ႇၵႃႇမၼ်းသမ်ႉ ၺီႇၺုတ်ႈ ပေႃးၼႆၸိုင် လႆႈယူႇဝႃႈ ပိၵ်ႉတႃႇၼႆႉ။ ပိၵ်ႉတႃႇ ဢမဵဝ်းပွင်းမၼ်းသမ်ႉ ၼမ်ၼႃႇၵူဝ်သီႇၵူဝ်ငႃး ၼမ်ၼႃႇၵူဝ်သီႇၵူဝ်ငႃး ပိၵ်ႉတႃႇၼၼ်ႉၼႆႉ။ တိရိတ်ႉသႃႇၼၵတိ တၢႆဢႃႈ ၵိူတ်ႇပဵၼ် ၵႂႃႇတႄႇသၼ်ႇထေႇပဵၼ်မူမႃဝူဝ်းၵႂၢႆးဢဝ်ၼႆၵေႃႈ ဝူၺ်ႇပၼ်ၵႃႈႁိုဝ်ၵေႃႈဢမ်ႇလႆႈ ၼႆ ၽေႃးဢၼ်ၼႃႈၵျၢမ်းၵၢၼ်လီငၢမ်း ၶႂ်ႈႁၼ်တီႈၵႂၢင်ႈၵိူဝ်းၼႃႇ ပီႇတဝုတ်ႉထုၼေႃႈ။ ယဝ်ႉၵမ်းၼႆႉ ၼိရိယၵတိ တၢႆၸၢတ်ႈၵူၼ်းဢႃႈ တူၵ်းငရၢႆးယဝ်ႉ ပေႃးၼႆၵေႃႈ ဢၼ်ၼႆႉၵေႃႈ ဝူၺ်ႇႁၼ်ပၼ်ၵႃႈႁိုဝ်ၵေႃႈဢမ်ႇလႆႈဝႃႈ။ ပေႃးဝႃႈပဵၼ်ၼႂ်းၼႄႇပိၵ်ႉတႃႇ ပေႃးၼႆၸိုင် ပိၵ်ႉတႃႇၸႃႉဢၼ်လဵၵ်ႉၼၼ်ႉ မိူၼ်ၸိူင်ႉၼင်ႇ လႅမ်မီးယူႇၸွမ်းတီႈၽၢႆႇဢွၼ်ႇၽၢႆႇလူင် ၸွမ်းၼၼ်ႉ ထွၵ်ႇၼမ်ႉၶဝ်ႈၼမ်ႉၽၵ်း ၸွမ်းသဵၼ်ႈတႃႈသၢႆတၢင်း တီႈႁၢင်ႈဝူၺ်ႇႁၢင်ႈႁၢင်ႈၸိူဝ်းၼၼ်ႉ ၸႃႉၵႂႃႇၽၢႆႇတႂ်ႈႁိူၼ်း ပုင်ႇၶီႈဝူဝ်းၶီႈၵႂၢႆး ၸႃႉၵႂႃႇၸိူင်ႉ ပိၵ်ႉတႃႇမၼ်းၼမ်ၼႆႉ ၸႃႉဢမဵဝ်းပွင်မၼ်းၼႃႇ ပီႈဢမဵဝ်းပွင်မၼ်း ၼိူဝ်ၵွင်းၵၢင်ႇၵၢင်ႁၢဝ်ၼႆႉၵေႃႈ ပိၵ်ႉတႃႇလုပ်ႇၵပ်း ပိၵ်ႉတႃႇသွႆႈၼိူဝ်ႉ ၸႃႉမီးၵႂႃႇၸဵတ်းၶႃ ၸႃႉၵႂႃႇၵႂႃႇမႃးမႃး လိုဝ်ႈႁႂ်ႈပွၵ်ႈ သူဢသၢၵ်ႈမၼ်းဢမ်ႇတၢႆ ၼၢၼ်းတၢႆဝႃႈ ၼၢၼ်းတၢႆယဝ်ႉ။ ပဵၼ်ပိၵ်ႉတႃႇၵႂႃႇၵႂႃႇမႃးမႃး ၼိူဝ်ၵွင်းၵၢင်ႇၵၢင်ႁၢဝ်ၼႆႉၵေႃႈ ၼမ်ၼႃႇၵူဝ်သီႇၵူဝ်ငႃး ပိၵ်ႉတႃႇၼႆႉ ဢၼ်မီးၼႂ်းၼမ်ႉၼႂ်းၼွင်ၼႆႉၵေႃႈ ၵူဝ်သီႇၵူဝ်ငႃး ဢၼ်မီးၼွၵ်ႈၼမ်ႉၼွၵ်ႈၼွင်ၸွမ်း ၸိူဝ်းၼၼ်ႉၼႆႉၵေႃႈ ၼမ်ၼႃႇၵူဝ်သီႇၵူဝ်ငႃး ၼမ်တႄႉတႄႉယဝ်ႉဝႃႈ ပိၵ်ႉတႃႇမဵဝ်းၸိူဝ်းၼၼ်ႉ။ ပိၵ်ႉတႃႇၸႃႉၼၼ်ႉ ၸိူဝ်းဢၼ် ဢသၢၵ်ႈလဵၵ်ႉၼၼ်ႉ ပေႃးၼႆၸိုင် ဝူၺ်ႇႁွတ်ႈၸွတ်ႇထိုင်ပၼ်ၶဝ် တၢၼ်ႇႁိုဝ်ၼၼ်ႉ လူပၼ်ၵူဝ်သီႇၵူဝ်ငႃး ၵွပ်ႈပိူဝ်ႈဢႅင်ႇၵႃႇမၼ်း ၺီႇၺုတ်ႈလႄႈ ၶဝ်ဢမ်ႇလႆႈဢၵျူဝ်းထုတြႃးလႆႈယဝ်ႉဢႃႈ။ ႁဵတ်းသင်ဢမ်ႇလႆႈၼႆ ဢႅင်ႇၵႃႇၸိူဝ်းႁိုဝ်လႃႇၼႆ ၶဝ်ဢမ်ႇမေႃသႃႇထု ၶဝ်ဢမ်ႇမေႃသႃႇထု။ ပေႃးပဵၼ်ပိၵ်ႉတႃႇလူင် မီးသီႇမဵဝ်းၼၼ်ႉ ပေႃးၼႆၸိုင်ၼၼ်ႉ ၵွပ်ႈပိူဝ်ႈၶဝ်မေႃသႃႇထု ပေႃးဢႅင်ႇၵႃႇမၼ်း ၺီႇၺုတ်ႈၸိုင် တေလႆႈယဝ်ႉဢႃႈ တေလႆႈဝႃႈ။ ပိၵ်ႉတႃႇလူင်သီႇမဵဝ်း ရုၵ်ႉၶၵေႇဝႃႇ တေပဵၼ်ၽြႃးၼႆလႄႈၵေႃႈ ပဵၼ်တီႈၼိူဝ်ပၢႆတူၼ်ႈမႆႉတူၼ်ႈတွၵ်ႇလႄႈ ပိၵ်ႉတႃႇမဵဝ်းၼိုင်ႈၵေႃႈလႆႈသင်။ ပပႃႇတေႇၵေႇဝႃႇ တွင်ႈထူၺ်ႈတွင်ႈၽြႃးၼႆလႄႈၵေႃႈ ၵေႃႈပဵၼ်ယွမ်းပဵမ်ႇႁူၺ်ႈပဵမ်ႇလွႆ ပိၵ်ႇႁူၺ်ႈသၼ်လွႆ ငိူပ်ႇလွႆ ၸိူဝ်းၼၼ်ႉလႄႈ ပိၵ်ႉတႃႇလူင် လႆႈၵိၼ်လႆႈယမ်ႉသင် ဢိုပ်းယၢၵ်ႇၽၢၼ်ယၢၵ်ႇ ႁွင်ႉႁႆႈမႆႈလိူတ်ႇ ဝၼ်းဝၼ်းၶိုၼ်းၶိုၼ်းၼႆႉ ပိၵ်ႉတႃႇလူင်မဵဝ်းၼိုင်ႈၵေႃႈလႆႈသင်။ တူဝ်ယႂ်ႇၼႃႇ တူဝ်တၢၼ်ႇတွမ်တၢၼ်ႇဢိင်ဝႆႉ တႃၵူၼ်းႁဝ်းႁၼ် ႁၼ်လႆႈ။ ဢၼ်ႇတရၵ်ႉၶေႇဝႃႈ ၵွင်ႈၵိၼ်ဢပျဵၼ်ၼႆႉလႄႈၵေႃႈ ဢၼ်ၵႂႃႇၵႂႃႇမႃးမႃး ပဵၼ်ပိၵ်ႉတႃႇလူင် ႁွႆႈႁွင်ႉႁႆႈမႆႈလိူတ်ႇ လႆႈၵိုတ်းလႆႈလိုဝ်ႈ ႁႂ်ႈပွၵ်ႈၵႂႃႇၵႂႃႇမႃးမႃး ၼိူဝ်ၵွင်ႈၵၢင်ႇၵၢင်ႁၢဝ် ၸိူဝ်းၵႃႈလႆႈသင် တႃႇၵရေႇသ ယေႇဢပျဵၼ်ၼႆႉလႄႈၵေႃႈ ၵႂႃႇပဵၼ်ပိၵ်ႉတႃႇလူင် ယူႇၸွမ်းၽင်ႇၼမ်ႉၽင်ႇၼွင် တေႁႃၵိၼ်ၼမ်ႉမႃး သမ်ႉၵိၼ်လႆႈ ပေႃးႁႃၵိၼ်ပဵၼ်ၼမ်ႉလဵၵ်းၼမ်ႉတွင်း မႆႈလိူတ်ႇမႃး ဢၵုသူဝ်ႇၵၢမ်ႇၸွမ်းၸူး ၵၢမ်ႇမၼ်းလင်မၼ်း ဢတိတ်ႈၵၢမ်ႇမၼ်းႁဵတ်းဝႆႉၼၼ်ႉ ပေႃးၼႆၵေႃႈ ၸွမ်းပၼ် လႆႈၵိၼ်လႆႈယမ်ႉၼႆႉ မီးပိၵ်ႉတႃႇလူင်သီႇမဵဝ်းဢႃႈ။ ၼႂ်းပိၵ်ႉတႃႇလူင်သီႇမဵဝ်းၼၼ်ႉ ပေႃးဢႅင်ႇၵၢမ်ႇမၼ်း ယဵၼ်ႇယူႇသေလႄႈ လူႇတၢၼ်းဢမျႃႉ ႁွတ်ႈၸွတ်ႇထိုင်ပၼ် ပေႃးၼႆၸိုင် ပိၵ်ႉတႃႇၸိူဝ်းၼၼ်ႉ တေလႆႈၶၢမ်ႇၸႃးၸၢမ်ႇၸႃး ၸူးထူးတြႃးယူႇဢႃႈ၊ တေလႆႈၶၢမ်ႇၸႃးၸၢမ်ႇၸႃး ၸူးထူးတြႃးယူႇ။ ဢႅင်ႇၵၢမ်ႇမၼ်း ၸိူင်ႉႁိုဝ်ၶႃႈလႃႇ ပေႃးၼႆ ၼႄၵႂႃႇ ဢႅင်ႇၵႃႇႁႃႈပိူင်ၵမ်းၼႆႉ၊ ဢႅင်ႇၵႃႇႁႃႈပိူင်ၼႆႉ ၼိုင်ႈ ဢၼ်ႁဵတ်းသၢင်ႈႁၢင်ႈပွင် ၵၢၼ်လီၵွင်းမူႉၵုသူဝ်ႇ ဢမျႃႉ ႁွတ်ႈၸွတ်ႇထိုင်ပၼ်ၵၼ်ၼၼ်ႉၸိုင် ယိူင်းၸူးသႂ်ႇၵေႃႉဢၼ်ၽွၵ်ႈၶၼႃႇ ပျေႃႇၵႂႃႇၼၼ်ႉ ႁႂ်ႈမၼ်းလႆႈၶၢမ်ႇၸႃးၸၢမ်ႇၸႃး ၸူးထူးတြႃး တႄႉတႄႉဝႃႈဝႃႈ ဝႃႈၼႆသေလႄႈ ၼင်ႇဢၼ်ၵိုင်ႇဢၢပ်ႈၵိုင်ႇဢၢပ်ႈမၼ်းၼၼ်ႉၼႆႉ ၼႆႉ လူႇတၢၼ်းပၼ်ၼႆႉၼေႃႈ ယိူင်းသႂ်ႇမၼ်း ၵိုင်ႇတၢၼ်ႇၵိုင်ႇဢၢပ်ႈၵိုင်ႇဢၢပ်ႈၼႆႉ ထုင်းၸၢမ်ႇႁဝ်းတေႃႈလဵဝ် ပေႃးလူႉလႅဝ်မူတ်းယဝ်ႉ။ ပေႃးတေဝႃႈတႄႉ ဢမ်ႇယႃႉသေႁိၵ်ႈ ဢမ်ႇလဵတ်ႈသေထုင်း ၸဵမ်မိူဝ်ႈသၢင်ႈလူင်ပွင်ၽၢၼ် ဝၢၼ်ႈမိူင်းတိူင်းၵႃး မီးမႃး ၸဵမ်မိူဝ်ႈၵေႃႇသႃႉ ပထမႁူဝ်ၵပ်း ၵမ်ႇၽႃႇမႃႇ ၸိုဝ်ႈၼီႈ ထီႇထၵ်ႉၶုၼ်ၸႂ် မႅင်ႇဢပိၼ်ႇၸငႃႇ ၵပ်းၸႃႉႁွႆႈၼွႆႉတေႃႇ ၸဵမ်မိူဝ်ႈၽြႃးၸဝ်ႈလူင် ပေႃးၵေႃႇၸႃႉ ၵေႃးၵသၢၼ် ၵေႃးၼႃႇၵုင်ႇ ၵသပႃႇ ၵေႃးတမ ၵျွပျၢၼ်ႇ ၸူးႁိူဝ်းမိူဝ်းယဝ်ႉသေ ၶႃႈၸဝ်ႈၸင်ႇမီး မၼုၵႃး တေႃႇမူႇပူင်သူႇသႃႇၼႃႇ တေႃႇႁႃႈႁဵင်ၸဵင် ထႆႇပႆႇမဵဝ်း ၽိဝ်ထုၵူဝ်ႇၸႃႉ ၶျႃႉထၢပ်ႈ ဢၽၢင်ႇတၢင်ႇထိင်း ၽႃႇၼေႃးဝႃႇ ႁိူဝ်းၶိူဝ်းၶမ်းၼွႆႉ တေႃႇသႃႇသၼီႇ ပရိယတ်ႉတိငႃးၶု ၸုပွင်ပူင် မႅင်ႇသီႇၵိင်ႇ ႁႃႈၵၢၼ် ပႅတ်ႇလူင် 10 ၶူႈ ၸူၼ်သၢႆငဝ်း ယင်းတၵ်းလွင်ႈၶႅင် ၼင်ႇႁိုဝ်တၵ်းပဵၼ်လၵ်းတႅင်ႇ တီႈပိုင်ႈႁၢင်ႈၼိုင်ႈ တၵ်းၵူႈယႂ်ႇ တၵ်းၵႃႇယ သတႃႇၶုၼိတ်ႉၽေႃႇ သူႇတေႃႇၵွင်ၸဵတ်းမဵဝ်း ၵျူဝ်းၸႃး ဢမ်ႇပျၢတ်ႈၶိူင်ႈမျၢတ်ႈတၢင်းလီ ၵူဝ်ၶီမိူဝ်းၼႃႈ တႅင်ႇထႃႈၵျူဝ်းၸႃး ၸိူဝ်းၼႆႉၸႃႉၵႂႃႇ ၵႂၢမ်းမိူဝ်ႈၵွၼ်ႇ ပိၺ်ႇၺႃႇသီႇတႆးႁဝ်း မိူဝ်ႈၵွၼ်ႇ ပိူၼ်ႈၸႃႉဝႆႉမီး ဢမ်ႇယႃႉႁိၵ်ႈ ဢမ်ႇလဵတ်ႈထုင်းၼႆလႄႈ ထုင်းၸၢမ်ႇၼႆႉၵေႃႈ ႁၢႆၵႂႃႇမူတ်းယဝ်ႉ။ ပေႃးတူၺ်းပဵၼ်ၶဵတ်ႇပၢၼ်မႂ်ႇမႃးလွၼ်ႉလွၼ်ႉ တူဝ်ရႁၢၼ်းၶဝ် ပဵၼ်ၶဵတ်ႇပၢၼ်မႂ်ႇမႃးၼေႃႈ။ ႁႃႉ ရႁၢၼ်းၶဝ် ပဵၼ်ၶဵတ်ႇပၢၼ်မႂ်ႇမႃးၵဝ်ႇၼႆ တၵႃႇၶဝ် ပဵၼ်ၶဵတ်ႇပၢၼ်မႂ်ႇမႃးၵဝ်ႇ ပေႃးမေႃတူၺ်းလီလီၼႃႇ ပျွင်းၵႂႃႇပျွင်းၶိုၼ်း ပျွင်းၵႂႃႇပျွင်းၶိုၼ်း ယွႆႈၽႆးသၢမ်သဵၼ်ႈ ၽၢႆႇပႃႈလင်ႁၢႆ ဢဝ်တူဝ်လဵဝ်ၵေႃႈ ပိတ်ႉတိၼ်ၶိုၼ်ႈၼႃႇ ဢဝ်ၺၢပ်ႈမႃးၺၢပ်ႈၵေႃႈ ပၢႆၼႆႉ ၵူၼ်းထုယုင်ႈၵဝ်ႇၼႃႇ။ ၼၼ်ႉၵေႃႈ တၵႃႇမႃႉၶဝ်ၼၼ်ႉ ပဵၼ်ၸိူင်ႉၼၼ်မႃး ၵူၼ်းၸၢႆးၵေႃႈ ႁူဝ်ဝႆႉႁူဝ်ယုမ် ထုၵ်ႇယုၵ်ႉထၵ်ႉယၢင်ႇၼေႃႈ သမ်ႇပူႇတိၵ်ႉ ၼိမိတ်ႈထုၼ်း ၸိူဝ်းၼႆႉဝႃႈ ၶဵတ်ႇတူဝ်တူဝ် ယင်းပျွင်းမႃးၼင်ႇၵဝ်ႇ။ လွင်ႈလူႇတၢၼ်းၸွမ်းၵၼ်ၵေႃႈ ပေႃးဝႃႈ ၶၼ်ႇထႃႇသုတ်းထၢႆႇတၢႆၵႂႃႇၼႆၵေႃႈ ဢၶဵတ်ႇမၼ်းပျွင်းမႃး မိူဝ်ႈၵွၼ်ႇ ပေႃးလႆႈလူႇတၢၼ်းၸွမ်း ၵူၼ်းၼိုင်ႈၵေႃႉၼိုင်ႈၵေႃႉ ပေႃးပဵၼ်ၽူႈယိင်းၼႆၵေႃႈ သိၼ်ႈၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၶဵၼ်းႁူဝ်ဢၼ်ႁေ ဢသၢၵ်ႈမီးၵႂႃႇၼင်ႇၶူဝ်းမၼ်းယၢမ်းၼိုင်ႈ လူႇတၢၼ်းၸွမ်းပၼ်ယဝ်ႉ။ လူႇတၢၼ်းၸွမ်းပၼ်ယဝ်ႉ။ ၵူၼ်းၸၢႆးၼႆႉၵေႃႈ လႆႈၵူၼ်းႁေ သိူဝ်ႈဢၼ်ပေႃးၵိုင်ႇဢၢပ်ႈလႅပ်ႈမၼ်းၼၼ်ႉ ပေႃးၼႆ ဢဝ်မိူဝ်းလူႇတၢၼ်းပၼ်ယဝ်ႉ။ ၼႆႉ ထုင်းၸၢမ်ႇမိူင်းတႆးၼႃႇ။ ဢၼ်ၽြႃးပဵၼ်ၸဝ်ႈႁေႃးတႄႉတႄႉ ႁေႃးလူႇသၢင်ႇၵၢၼ်းၼႆႉ လူႇသၢင်ႇၵၢၼ်း ႁေႃးပၼ်ၽႂ်ၼႆ ႁေႃးပၼ်ၶုၼ်ႁေႃၶမ်းၵေႃးသလ မိူၼ်သူၺ်ႇမဵဝ်းၸိူဝ်ႉၶိူဝ်း ၶုၼ်ႁေႃၶမ်းၵေႃးသလ လႄႈ ၵႂႃႇတူၵ်းငရၢႆးမႃးၼၼ်ႉ မႃးႁွင်ႉ တုတၼတေႃး တီႈတႂ်ႈႁေႃၼၼ်ႉ ၼၼ်ႉၼႃႇ ပေႃးလႆႈၶႆႈၶိူဝ်းၼၼ်ႉၵႂႃႇ မၼ်းယၢဝ်းၼႃႇ မၼ်းၵႂၢင်ႈၼႃႇ ယၢဝ်းၼႃႇ ၵူဝ်သီႇၵူဝ်ငၢၼ်းၼႆလႄႈ ဢၶိင်ႇၶႆႈမၼ်းမီး။ ပိူဝ်ႈၼႆ ၶုၼ်ႁေႃၶမ်းၵေႃးသလ လူႇတၢၼ်းမၼ်း ၶဝ်ႈၼမ်ႉသွမ်းပၢၼ်း တီႈရႁၢၼ်းသင်ႇၶႃႇၶဝ်ယဝ်ႉၼႆ လူႇမၼ်းလႄႈၵေႃႈဢမ်ႇထိုင် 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 ႁဵတ်းမၼ်းသမ်ႉမႃးႁွင်ႉထႅင်ႈတိၵ်း မႃးထႅင်ႈတိၵ်းတိၵ်း ၸိူဝ်းၼၼ်ႉ ၸင်ႇမိူဝ်းတွင်းပၢၼ်ႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၸင်ႇၼႄပၼ်ဢႅင်ႇၵႃႇႁႃႈပႃး။ ၼိုင်ႈ ယိူင်းၸူး ဢၼ်မၼ်းၵေႃႉဢၼ်သုတ်းထၢႆႇတၢႆၵႂႃႇတႄႉတႄႉဝႃႈဝႃႈၼၼ်ႉ ပိူင်ၼိုင်ႈဝႃႈ။ သွင် သမ်ႉလႆႈလူႇလႄႈႁၢၼ်းမီးသိၼ်ဝႃႈ။ ဢွၼ်တၢင်းၶုၼ်ႁေႃၶမ်းၵေႃးသလၼႆႉ မၼ်းလူႇပၼ်တီႈပရပိုၵ်ႉၶဝ် ဢရိၸီႇၶဝ်ၸိူဝ်းၼၼ်ႉ ၵူၺ်းၵူၺ်းၼႃႇ ဢၵျူဝ်းၼွမ်ႉထိုင်လႆႈတီႈပိၵ်ႉတႃႇၸိူဝ်းၼၼ်ႉၼႃႇ။ တေလႆႈလူႇပၼ်တီႈရႁၢၼ်းမီးသိၼ်ဝႃႈ။ သွင်ဢဝ် သၢမ် မိူၼ်ဢၼ်မၼ်း ၵေႃႉဢၼ်သုတ်းထၢႆႇတၢႆၵႂႃႇၼၼ်ႉ သမ်ႉမႃးပဵၼ်ပိၵ်ႉတႃႇဢသၢၵ်ႈယႂ်ႇၼၼ်ႉတႄႉ ပိူင်ၼိုင်ႈဝႃႈ။ သီႇ မိူၼ်လူႇတၢၼ်းဝၢင်းၵႂႃႇၼၼ်ႉ ဢမျႃႉဝေႇႁွတ်ႈၸွတ်ႇထိုင် တူၵ်းၸိုဝ်ႈတူၵ်းသဵင်မၼ်းတႄႉ ၼၼ်ႉပိူင်ၼိုင်ႈ။ ႁႃႈ မၼ်းပိၵ်ႉတႃႇလူင် ဢၼ်ၵႂႃႇပဵၼ်ၼၼ်ႉ သမ်ႉယိၼ်းသဵင်လႄႈ သႃႇထုဢဝ်တႄႉ ပိူင်ၼိုင်ႈ။ မီးဢႅင်ႇၵႃႇႁႃႈပိူင်။ ပေႃးဢႅင်ႇၵႃႇႁႃႈပိူင်ၼႆႉ ပျေႉၸုင်ႇတဵမ်ထူၼ်ႈ ပေႃးၼႆၸိုင် ၵေႃႉဢၼ်ၽွၵ်ႈၶၼ်ႇထႃႇသုတ်းထၢႆႇတၢႆၵႂႃႇၼၼ်ႉ မၼ်းလႆႈၶၢမ်ႇၸႃႉၸၢမ်ႇၸႃႉ ၸူးထူးတြႃးယဝ်ႉ။ ပေႃးဝႃႈမၼ်းလႆႈ ပေႃးၼႆ ၽႂ်တေလႆႈလႃႇၼႆ မိူဝ်ႈၵႆႈဝႃႈမႃးယဝ်ႉ။ ၵမ်ႇမတၵႃႇမႃႇၼဝၵႃႇ တတႃႇၵမ်ႇမတႃႇယႃႇတႃႇ ၸိုင်ၽြႃးပဵၼ်ၸဝ်ႈ ၵေႃႉႁဵတ်းၵၢမ်ႇမၼ်းၼၼ်ႉယဝ်ႉ။ ၽႂ်ႁဵတ်းၵၢမ်ႇလႃႇ ဝႃႈၼႆ မိူဝ်ႈၼႆႉ 1337 ၶု ဢုတုႁေႇမၼ်ႇတၶႃႇတမယ ယၢမ်းလဵဝ် လိူၼ် 3 လွင်ႈလႆႈ 14 ဝၼ်း လိူၼ်လပ်း ဢၼ်ဝႃႈဝၼ်းမိူဝ်ႈၼႆႉ တၵႃႇၶဝ် ယိူင်းၸူးတီႈတၵႃႇဢူးထုၼ်းမိၼ်းသေ လူႇတၢၼ်းပၼ် ၶဝ်ႈၼမ်ႉသွမ်းပၢၼ်း ဢၸႃႉၵႂႃႇတႃႇၼ တႃႇတပႃႇဝတ်ႉထု ၵူႈသမ်ႇၵူႈပိူင် ၸိူဝ်းၼႆႉယိူင်း တၵႃႇၶဝ်ႁဵတ်းၵၢမ်ႇယဝ်ႉဢႃႈ။ ၵၢမ်ႇၼႆႉ ၵမ်ႇမၵုသလ ၵၢမ်ႇမႃႇသလၵုသူဝ်ႇ ၵၢၼ်လီ ယိူင်းၸူးဝႃႈ ဢၵျူဝ်းဢၽေႃးဢယႃႇ တႃႇႁႂ်ႈႁွတ်ႈထိုင်တီႈဢုပ်ႉထုၼ်းမိၼ်းဝႃႈၼႆ။ ပေႃးမၼ်းၵႂႃႇပဵၼ်ၵတိသီႇပႃး ၵတိၼၼ်ႉယဝ်ႉ ပေႃးၼႆ ပေႃးၵတိမၼ်းပိူင်ႈၼႆ ပေႃးဢမျႃႉဝူၺ်ႇၶဝ် ၸွတ်ႇထိုင်ပၼ် ဢႅင်ႇၵႃႇမၼ်း ၸီႇၸိင်ႇၸုင်ႇယီႇၼၼ်ႉ မၼ်းတေလႆႈယဝ်ႉ။ ပေႃးဢမ်ႇလႆႈၼႆ တၵႃႇၶဝ် ၸိူဝ်းႁဵတ်းၵၢၼ်ၼႆႉ တေလႆႈဢၵျူဝ်းထူးတြႃးယဝ်ႉဝႃႈ တေလႆႈဢၵျူဝ်းထူးတြႃး။ မိူၼ်ၸိူင်ႉၼင်ႇၼႆ ၸင်ႇဝႃႈ တၵႃႇတၵႃႇမႃး ပွင်သူႇၵွင် တင်းမူတ်းတင်းသဵင်ႈၶဝ် ႁဝ်းပေႃးလႆႈႁူႉဝႆႉပၵ်းပိူင် ၸွင်ႇႁဝ်းဢမ်ႇလၢမ်းႁဵတ်းဢဝ်ႁိုဝ်ၼႆ ၸွင်ႇႁဝ်းဢမ်ႇလၢမ်းႁဵတ်းဢဝ်ႁိုဝ်ၼေႃႈ။ ပေႃးဝႃႈ လၢမ်းႁဵတ်းၼႆ မိူၼ်ၸိူင်ႉလၢမ်းယိုဝ်းၼူၵ်ႉၵၢင်ၶိုၼ်းယဝ်ႉ။ ၼူၵ်ႉလူင်တူဝ်ၼိုင်ႈ ႁဝ်းၶိုၼ်းႁေႃးၼႆထႅင်ႈ ၶိုဝ်းၵႆႉႁေႃးၼႃႇ။ ၵၢင်ၶိုၼ်းလိူၼ်ၵဝ်ႈဢႃႈ လိူၼ်ၵဝ်ႈသမ်ႉလပ်းလပ်းသိင်ႇပိတ်း ၼူၵ်ႉလူင်တူဝ်ၼိုင်ႈ ဢုပမႃႇတီႈတႅၵ်ႈၼၼ်ႉ ၵေႃႈၶူဝ်မၼ်းတၢၼ်ႇဢိုင်ၶဝ်ႈဢႃႈ တၢၼ်ႇယွင်ယႃႈတၵႃႇၶဝ်ၼၼ်ႉယဝ်ႉ တၢၼ်ႇယွင်သီးတၵႃႇၶဝ်ၼၼ်ႉ ၵေႃႈၶူဝ်မၼ်းပိၵ်ႇမၼ်းတၢၼ်ႇသၢတ်ႇပေႃႉၶဝ်ႈ ၽွႆႈႁိင်ႇတူင်ႇတူင်ႇ တူင်ႇတူင်ႇ မိၼ်မႃးၼိူဝ်ၵၢင်ႁၢဝ်ဢႃႈ။ ၵူၼ်းပေႃႉမေႃလဵတ်းၵၢင်ႇ ၽႂ်းၼႃႇၼၼ်ႉ ပေႃးၼႆၸိုင် မၼ်းယူႇတီႈၸႂ်ၼႆႉ လၢမ်းဢဝ်ၵၢင်ႇ ပိုတ်းၶိုၼ်ႈ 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 ပေႃးၼႆ ၼၼ်ႉ ပေႃးသၢင်ႇထုၵ်ႇၵေႃႈတေတိူဝ်ႉ ပေႃးဢမ်ႇသၢင်ႇထုၵ်ႇၼႆ ဢမ်ႇတိူဝ်ႉ။ ၼႆႉ ဢုပမႃႇတီႈတႅၵ်ႈၼၼ်ႉ ဢုပမယမၼ်း ဢၼ်ႁဝ်းလူႇတၢၼ်းၸွမ်းၵူၼ်းၽဝၶၼ်ႇထႃႇ သုတ်းထၢႆႇတၢႆၵႂႃႇၼႆၸိုင် လၢမ်းသေလႄႈႁဵတ်းဢႃႈ လၢမ်းသေလႄႈႁဵတ်း။ တၵႃႇဢူးထုၼ်းမိၼ်းၽဝ်ႇ ပေႃးပဵၼ်ၽီယဝ်ႉ တေဢမ်ႇႁူႉၼေႃႈ။ ပေႃးၶႂ်ႈၸႂ်တူၺ်း မႃးႁဵတ်းပၼ်ၵျေးၸူးၼိူဝ်တၵႃႇတၵႃႇမႃး ပွင်သူႇတေႃႇၵွင်းၶဝ် တင်းမူတ်းတင်းသဵင်ႈၼႆၸိုင် မၼ်းႁဵတ်းမႃးၼႆ တႃႇၼိၼ်ႇၼ ထမ်ႇမၸရိယ ၺႃႇတၵႃႇၼိၼ်ႇသ တိင်ႇၵႁေႃး ၺႃႇတၵႃႇၼိၼ်ႇသ တိင်ႇၵႁေႃး ၵတိမင်ႇၵလႃႇတြႃး ဢၼ်ၼၼ်ႉၼၼ်ႉ လူၺ်ႈၵႂႃႇပဵၼ်ၽီၵေႃႈ မၼ်းၸင်ႇ မၼ်းႁဵတ်းပၼ်သူၺ်ႇမဵဝ်းၸိူဝ်ႉၶိူဝ်း တိုၼ်းၸၢဝ်းဢဝ်ဢႃ ႁဵတ်းပၼ်ၵျေးၸူးပိူၼ်ႈ ၼႃႇ ၼၼ်ႉၵေႃႈပိူင်ၼိုင်ႈဢႃႈ။ ဢၼ်ၼိုင်ႈ ၵတိၼႂ်း မႃႇတႃႇပိတုပႃႇတပုတ်ႉတ တရတ တိင်ႇၵႁေႃး ဢၼႃႇၵုရတ ၵမ်ႇမၼ်ႇတႃႇ ဢၼ်မီးဢပျၢတ်ႈသင်လႄႈ ၵၢၼ်ၼၼ်ႉ မၼ်းလႆႈႁဵတ်းသၢင်ႈႁၢင်ႈပွင်မႃး။ ဢၼႃႇဝိၸႃႇၼိ ၵမ်ႇမႃႇၼိ မီးဢပျၢတ်ႈသင်လႄႈ လႆႈႁဵတ်းမႃး သၢင်ႈမႃးၼႃႈၵၢၼ် ၵႂႃႇၶဝ်ႈၼႂ်းမင်ႇၵလႃႇတြႃးၸိူဝ်းၼၼ်ႉ ၽဝ်လႄႈ ပေႃးၵႂႃႇပဵၼ်ၽီယဝ်ႉ ပေႃးၵႂႃႇပဵၼ်ၽီယဝ်ႉ ၸိူင်ႉၼၼ်ၼႆၵေႃႈ တၵႃႇၶဝ်တေလႆႈၶၢမ်ႇၸႃး ၸၢမ်ႇၸႃး ဢၵျူဝ်းထူးတြႃး ႁင်းၽႂ်မၼ်း။ ပိူဝ်ႈၼႆလႄႈ တၵႃႇတၵႃႇမႃး ပွင်သူႇတေႃႇၵွင်း တင်းမူတ်းတင်းသဵင်ႈ ဢၼ်ၼၼ်ႉ မၼ်းလႆႈတိုၵ်ႉလၢမ်းႁဵတ်းယူႇၼႆ။ ဢၼ်ဢမ်ႇလၢမ်းႁဵတ်းၼၼ်ႉၸိုင် မုၼ်ၸဝ်ႈဝႃႈၸိူင်ႉႁိုဝ်ၼႆ မုၼ်ၸဝ်ႈၶႂ်ႈတႅၵ်ႈတူၼ်းသေႃႇသူၼ်း တၵႃႇတၵႃႇမႃးၶဝ် တင်းမူတ်းတင်းသဵင်ႈတႄႉ ႁဝ်းမုၼ်ၸဝ်ႈမိူင်းၼွင်ၼႆႉ တေၶႂ်ႈလႆႈသင်ဢၼ်ၼႆႉ ဢီႈသင်ၵေႃႈဢမ်ႇၶႂ်ႈလႆႈ၊ ငိုၼ်းၵေႃႈဢမ်ႇၶႂ်ႈလႆႈ၊ ၶမ်းၵေႃႈဢမ်ႇၶႂ်ႈလႆႈ၊ သႅင်ၵေႃႈဢမ်ႇၶႂ်ႈလႆႈ၊ ဢီႈသင်ၵေႃႈဢမ်ႇၶႂ်ႈလႆႈ။ ဢၼ်ၶႂ်ႈလႆႈၼႃႇၼႃႇ မီးမဵဝ်းၼႆၵေႃႈ မီးဢၼ်လႂ်လႃႇ ပေႃးၼႆ ၶႂ်ႈလႆႈဢၼ်တၵႃႇၶဝ် ၵူႈၵေႃႉၵူႈၵူၼ်းၼႆႉ သႂ်ႇၸႂ်သႂ်ႇၶေႃး ပဵၼ်ၵႆႇဢၼ်ယီႈၶူၼ် ပဵၼ်ၵူၼ်းဢွၼ်ႇယီႈၸၢတ်ႈ လႆႈမႃးထူပ်းမၢၼ်ပၢၼ်သႅင်ပၢၼ်ၶမ်း သႃႇသၼႃႇလူင်ပုတ်ႉထၸဝ်ႈသေ ၵီႈၵုင်ႇႁိူင်းပိူင်းသႂ် သင်ဝႃႈဢဝ်ၸႂ်ႁဵတ်းသၢင်ႈႁၢင်ႈပွင် ဢဝ်ဝႃႈၼႆ လႆႈယူႇဢေႇၵၼ်ႇတယဝ်ႉ။ တေႃႈလဵဝ် လႆႈယူႇဢေႇၵၼ်ႇတယဝ်ႉ။ ၵၢၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇ ၵၢၼ်ၼၼ်ႉမႅၼ်ႈဢလူဝ်ႇတေႃႇၽြႃးပဵၼ်ၸဝ်ႈ ပေႃးႁဵတ်းသၢင်ႈႁၢင်ႈပွင်ဝႃႈၼႆၸိုင် ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်မီးဢၵျူဝ်းထူးတြႃးၼၼ်ႉ တႃႇၼတြႃး သီႇလတြႃး ၽႃႇဝၼႃႇၵမ်ႇမထၢၼ်းတြႃး ႁဝ်းဝႃႈၼႆၵႂႃႇ ဝႃႈတင်းသၢမ်ဢၼ်ႁေ ၼႆႉၽြႃးပဵၼ်ၸဝ်ႈ တႃႇၼံ တေႇထ သီႇလံ ရၵ်ႉၶီႇထ ၽႃႇဝၼံ ၽူႇထ ၼႆႉ ၽြႃးပဵၼ်ၸဝ်ႈ ၸႂ်ႉႁဵတ်းတင်းသၢမ်ဢၼ်ယဝ်ႉ ၸႂ်ႉႁဵတ်းတင်းသၢမ်ဢၼ်ယဝ်ႉ။ ၵူၺ်းၵႃႈ ပေႃးႁဝ်း ယိူင်းယၢၼ်တူၺ်းလီလီငၢမ်းငၢမ်း ၵၢၼ်ၵျၢင်ႉႁဝ်းၼႆႉ တီႈဢႃးၵူဝ်းၵေႃႈမီးယဝ်ႉႁိုဝ် တီႈဢႃးၵူဝ်းၵေႃႈပႆႇမီးႁိုဝ်ၼႆ ၶႂ်ႈလႆႈၼႃႇ ဢၼ်တၵႃႇၶဝ် မေႃၸတ်းၸီးတူၺ်းၼႂ်းတူဝ်ၼႂ်းၸႂ် တၵႃႇတၵႃႇမႃးၶဝ် တင်းမူတ်းတင်းသဵင်ႈၼၼ်ႉယဝ်ႉ။ မေႃၸတ်းၸီးတူၺ်းၸိူင်ႉႁိုဝ်လႃႇ သင်ဝႃႈၵဝ်တၢႆတေႃႈလဵဝ်ၸိုင် သတ်ႉတဝႃႇၼႆႉ ၵေႃႉဢမ်ႇတၢႆၼႆႉ မီးသီႇၵေႃႉ တၢၼ်ႇၵူၼ်းတေႃႇမၢၵ်ႇတႅဝ်ႇသီႇၵေႃႉယဝ်ႉ။ ပေႃးၵေႃႉတႅဝ်ႇ ၵေႃႉတႅဝ်ႇ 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 ၵေႃႉၼိုင်ႈတႅဝ်ႇ ၵေႃႉၼိုင်ႈတႅဝ်ႇၼႆ ပုတ်ႈၵၼ်တႅဝ်ႇမႅၵ်ႈမႅၵ်ႈဢဝ်ၼႆ။ ႁဝ်းမၼ်းၸဝ်ႈၽႅဝ်မႃးလႆႈ 9 ဝၼ်း မိူဝ်ႈၼႆႉ မိူင်းလၢင်းၶိူဝ်းၼႆႉ မႃးၼႆၸိုင် ဢၼ်လႄႉၶဝ်တႅဝ်ႇၼၼ်ႉ ၵေႃႉယဝ်ႉၵေႃႉၼိုင်ႈ ႁၢင်ႈဝႃႈပႃႈၶမ်း ႁၢင်ႈဝႃႈၼႆ ၵေႃႉၼိုင်ႈ ၽႂ်ၽီဝႆႉၼႃႇ လႄႉၵၼ်တႅဝ်ႇၼၼ်ႉ လႄႉႁဝ်းတေတႅဝ်ႇဝၼ်းလႂ်ၵေႃႈ ဢမ်ႇႁူႉၼင်ႇ သင်ဝႃႈ ၺႃးလႄႉႁဝ်းတႅဝ်ႇ ၺႃးလႄႉႁဝ်းတၢႆမႃးၼႃႇ ပုတ်ႈလႄႉၵၼ်တၢႆယဝ်ႉ ၽႂ်ၵေႃႈဢမ်ႇၵၢင်ႈလႆႈတၢင်းတၢႆၼႆ။ သင်ၸိူဝ်ႉဝႃႈ လႄႉၵဝ်တၢႆမႃး ၵဝ်တေႁဵတ်းႁိုဝ် ဢၼ်ဝႃႈ လူဝ်ႇၸတ်းၸီးၶိုၼ်းၼႆ ၼႆႉ ၶႂ်ႈလႆႈၼႃႇ တၵႃႇၶဝ် မေႃၸတ်းၸီးၶိုၼ်း ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ မေႃတူၺ်းၸိူင်ႉၼၼ်ယဝ်ႉ။ ၽိုၵ်းဝႆႉ ႁဵတ်းဝႆႉ ႁၢင်ႈဝႆႉ သၢင်ႈဝႆႉ ၶိုင်ဝႆႉ ပွင်ဝႆႉ ၵၢၼ်ၸႃႉၼႆႉၼႆ ပေႃးၼႆၸိုင် ပုတ်ႉထႃႇၼုသတိၼၼ်ႉၵေႃႈလႆႈသင် ထမ်ႇမႃႇၼုသတိၵေႃႈလႆႈသင် သင်ႇၶႃႇၼုသတိ ၸႃႉၵႂႃႇၼၼ်ႉၵေႃႈလႆႈသင် သီႇလႃႇၼုသတိၼၼ်ႉၵေႃႈလႆႈသင်ၼႆ ပေႃးသိၼ်သီႇလႃႇၼုသတိ ဝူၼ်ႉမိူဝ်ႈတေတၢႆဢေႃႈ ၵေႃႈဢမ်ႇမီးသင်ဢဝ်တေႃႈလဵဝ်ၸိုင် တႃႇၼတြႃးၵေႃႈ လဵၵ်ႉၵီႇမၢင်တႄႉတႄႉ ၽႃႇဝၼႃႇၵမ်ႇမထၢၼ်းတြႃးမၼ်းၵေႃႈ ဢမ်ႇလႆႈႁဵတ်း။ ၵူၺ်းၵႃႈ သိၼ်ၵဝ်တႄႉ မၼ်ႈယူႇၼႆ ႁႂ်ႈၶုၵ်းၸႂ်လႆႈ သီႇလႃႇၼုသတိ ဝူၼ်ႉၸွပ်ႇၶိုၼ်း။ သိၼ်ႁဝ်းၸဝ်ႈၵဝ်ႇ ပဵၼ်ၵဝ်ႇသဝ်းမွင်ၼၼ်ႉၼႆလႄႈ ႁဝ်းပႄႉတူဝ်ပႄႉၸႂ် လီလီငၢမ်းငၢမ်း သိၼ်ၵဝ် ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇ ၵရုထမ်ႇမၼိသ်ႉသ သီႇလ သိၼ်ႁႃႈပႃးၼႆႉ ၵဝ်မၼ်ႈမႄးလီယူႇၼႆ ၼၼ်ႉၵေႃႈ ဢႃးၵူဝ်းသိၼ်မၼ်းလႆႈယဝ်ႉ ၵူၼ်းၵေႃႉၼၼ်ႉ။ ပေႃးၵဝ်ႁဵတ်းတႃႇၼမႃး ၼမ်ၼႃႇယဝ်ႉယဝ်ႉ ၼမ်ၼႃႇယဝ်ႉယဝ်ႉ ၼႆလႄႈ ၸႃႇၵႃႇၼုသတိမၼ်းၼၼ်ႉလႄႈ ၶုၵ်းၸႂ်လႆႈၵၼ်ၼၼ်ႉၼႆၵေႃႈ ၼၼ်ႉၵေႃႈ တေပဵၼ်တီႈဢႃးၵူဝ်းႁင်းမၼ်းၼင်ႇၵဝ်ႇ။ မဵဝ်းဢၼ်ပဵၼ်ပိၵ်ႉတႃႇၼႃႇ ပဵၼ်မဵဝ်းဢၼ်ပဵၼ်ပိၵ်ႉတႃႇၼၼ်ႉတႄႉ ယွၼ်ႉဢမ်ႇၼၼ် ၶုၵ်းၸႂ်လႆႈ ၶႆႈၸႂ်ထူပ်း ထမ်ႇမႃႇၼုသတိ ထမ်ႇမႃႇၼုသတိ ဢၼ်ၵျၢင်ႉဢႃးထုၵ်ႈ ဝိပသ်သၼႃႇၵမ်ႇမထၢၼ်းတြႃး ၸိူင်ႉၼၼ် ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်မႃး ၵူႈဝၼ်းၵူႈဝူင်ႈ ၵူႈပီၵူႈလိူၼ် ၸိူင်ႉၼၼ်ၼႆလႄႈ သဵင်ႈပဵၼ် ၵူႈၸီႈၵူႈငႃႈမႃး တင်းၵၼ်ၼႆႉ ဢၼ်ဢႃးထုၵ်ႈ ဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ၸမ်တေတၢႆမႃးယဝ်ႉ ပေႃးၼႆၸိုင် ၸမ်တေတၢႆမႃးယဝ်ႉ ပေႃးၼႆ ဢူႈႁဝ်းၼႆႉ ဢမ်ႇလႆႈတႄႉယဝ်ႉ မႄႈႁဝ်းၼႆႉ ဢမ်ႇလႆႈတႄႉယဝ်ႉ လုၵ်ႈယိင်းလုၵ်ႈၸၢႆး ပေႃးလႆႈႁႂ်ႈဢီႇယုမ်ႉဢီႇယၢမ်ႈဢေႃႈ၊ သူၺ်ႇမဵဝ်းၸိူဝ်ႉၶိူဝ်း ပေႃးလႆႈႁႂ်ႈဢီႇယုမ်ႉဢီႇယၢမ်ႈဢေႃႈၼၼ်ႉ ႁဝ်းၵေႃႈႁူႉတူဝ်ႁဝ်းၵေႃႈ ဢမ်ႇလႆႈဢေႃႈ ၵဝ်ၼႆႉ ဢမ်ႇလႆႈယဝ်ႉၼေႃႈၼႆ။ ပေႃးဝႃႈဢမ်ႇလႆႈယဝ်ႉ ပေႃးဝႃႈဢမ်ႇမီးတြႃးၼႆ ပေႃးဢမ်ႇမီးထမ်ႇမႃႇၼုသတိၼႆ ပေႃးၼႆၸိုင် ၵူဝ် ယမ်ႇၽယမ်ႇဝႃႈ သမ်ႇၽိတတမ်ႇဝႃႈ လေႃးမႁင်ႇသေႃးဝႃႈ ဢၼ်ဝႃႈ မိူဝ်ႈၵႆႈ မုၼ်ၸဝ်ႈၶဝ်ႁေႃးပၼ်ၼႆႉ တေပဵၼ်မႃးဢၼ်ၼၼ်ႉၼႃႇ။ ယမ်ႇၽဝ ယမ်ႇဝႃႈ ဢၸိင်ႇၸဝ်ႈ ၶိၼ်ႇတိရၵင်ႇ၊ ယမ်ႇသမ်ႇၽိတတမ်ႇဝႃႈ ဢၸိင်ႇ ၵူဝ်ႇၶဵတ်ႉတယေႃး သိ ၶိၼ်ႇတိရၵင်ႇ၊ ယမ်ႇလေႃးမႁင်ႇသေႃးဝႃႈ ဢၸိင်ႇ ၸတိမုၼိၼ်ႇထ ၶိၼ်ႇတိရၵင်ႇ ၽဝိတတိ ၽိလတႃႇၼႆႉ တေပဵၼ်ၼၼ်ႉၼႃႇ။ ပေႃးဝႃႈမီးတြႃး ထမ်ႇမႃႇၼုသတိ ပေႃးၼႆၸိုင် ၽဵၼ်ႇဝႃႈၵေႃႈဢမ်ႇၵူဝ် ၵဝ်တေတၢႆယဝ်ႉၼႆ ဢေႃႈ လႄႈၵဝ်တၢႆယဝ်ႉႁွႆး ၵမ်းၼႆႉႁေ ၼႆၵမ်းလဵဝ်ၼေႃႈ။ ပေႃးမီးထမ်ႇမႃႇၼုသတိ ပေႃးမီးတြႃးယဝ်ႉ လႄႈၵဝ်တၢႆယဝ်ႉႁွႆး ၵမ်းၼႆႉ ဢေႃႈ ၵူၼ်းၼိုင်ႈၵေႃႉ ၼိုင်ႈၵေႃႉ ပွၵ်ႈပွၵ်ႈၼႆ ၺႃးလႄႈၵဝ် သူပဵၼ်မေႃးၼႆ ၵမ်းလဵဝ်ဢႃႈ။ ဢၼ်ဝႃႈ ၵူဝ်မၼ်း တူဝ်မၼ်းၼဵတ်းၼႃ လၢင်ႉထႅင်ႈလူင်းမႃးၼၼ်ႉၵေႃႈ ဢမ်ႇပဵၼ်၊ တူဝ်ၶူၼ်တူဝ်ၼိူဝ်ႉၼႆႉ ပိုဝ်းပွၵ်ႇမႃးၼၼ်ႉၵေႃႈ ဢမ်ႇပဵၼ်၊ ဢမ်ႇပဵၼ်သေ ပေႃးၼႆၸိုင် ၼႃႇႁဵတ်ႉတတိ မၽိလတႃႇ ၼႆဝႃႈ တေဢမ်ႇပဵၼ်ဢဝ်ဝႃႈ ၸိူဝ်းၼၼ်ႉ တေပဵၼ်ၸႂ်ယိင်ႈသၢၵ်ႈၶႂ်ႈဢဝ် မၼ်းတေဝႃႈႁိုဝ် ပေႃးၼႆ သူယႃႇႁႆႈ သူယႃႇႁႆႈ လုၵ်ႈၸိူဝ်းၼႆႉ သူၸိူဝ်းၼႆႉ သူယႃႇႁႆႈ ယႃႇပေႁႆႈဢူႈမႄႈဢိူဝ်ႈ ၵဝ်ၶႃႈတြႃးပျေႉၸုင်ႇဢၼ်ၼႆႉ ပဵၼ်လုၵ်ႈပိူၼ်ႈၼႆၵေႃႈ ၶႃႈတြႃးပျေႉ ၵေႃႈယႃႇပေမေႃးၵဝ်ၶႃႈ ယူႇယဵၼ်ယဵၼ်ၼႆၵမ်းၼႆႉ မႃးဢဝ်သတိတြႃးပၵ်းၶဝ်ၼႂ်းႁူဝ်ၸႂ်ၸဝ်ႈၵဝ်ႇယဝ်ႉ ဝႃႈၼႆ။ ပေႃးၶိုၼ်းၼၼ်ႉၼႆၵေႃႈ ၶိုၼ်းယဝ်ႉ ၶိုၼ်းယဝ်ႉ ၶိုၼ်းယဝ်ႉၼႆ ဢႃႇယုၼႆႉ မီးယူႇၵႃႈတီႈ ဢၼ်ၶိုၼ်းၼၼ်ႉပဵၼ်ယုၵ်ႉတြႃး၊ ဢၼ်ႁူႉၸၵ်းၼၼ်ႉၼၢမ်ႇတြႃး၊ ဢၼ်မၢတ်ႈတွင်းၼၼ်ႉၺၢၼ်ႇတြႃး။ ၼႂ်းၶဝ်သၢမ်ပိူင်ၼႆႉ ပေႃးၼႆ မၼ်းလႆႈသင်ၼႆ ၸႂ်ဝိပၢၵ်ႇ 36 ၵရိယႃႇ 20။ ၼႂ်းဝႃႈၸႂ်ၼႆႉ ဢသၢၵ်ႈမၼ်းၶၢတ်ႇၵႂႃႇၼႂ်းၵရိယႃႇၼႆႉၵူၺ်း ပေႃးၼႆ ငရၢႆးၵေႃႈဢမ်ႇပဵၼ်လႆႈ၊ တိတ်ႉတႃႇၵေႃႈဢမ်ႇပဵၼ်လႆႈ၊ တိရိတ်ႉသၢၼ်ႇဢမ်ႇပဵၼ်လႆႈ။ လူၺ်ႈသုၵတိ တီႈလီၶျၢမ်းသႃႇမိူင်း ၶႂ်ႈထိုင်တီႈသၢင်ၵေႃႈ တေထိုင်လူးၵွၼ်ႇ။ ၼႆႉၵွႆးၼႃႇ ပဵၼ်လၢၵ်ႈၼၢၵ်ႈၵေႃႈ မိူဝ်ႈႁဝ်းပႆႇတၢႆၼႆႉ လူဝ်ႇမီးဝႆႉႁင်းၽႂ်မၼ်း ၵတ်ႉၵတ်ႉၶၼ်ၶၼ် လူဝ်ႇသမ်းယၢၼ်ဝႆႉႁင်းၽႂ်မၼ်းယဝ်ႉ။ တၢင်းတၢႆၸိူင်ႉတၵႃႇဢူးထုၼ်းမီးၼၼ်ႉ ႁပ်ႉၽႂ်ၽႂ်ၵေႃႈ မၼ်းဢမ်ႇၵၢင်ႈလႆႈ။ ၼႆႉ ပေႃးႁိူဝ်ႉၼႃႇၼႆၵေႃႈ ႁိူဝ်ႉယဝ်ႉ ႁိူဝ်ႉယဝ်ႉၼႆ မေႃတွင်းၵႂႃႇၸိူင်ႉၼၼ်ယဝ်ႉ ဝႃႈၼႆၵေႃႈ ၼၼ်ႉယဝ်ႉ ဝေႇတၼႃႇၼုပသ်သၼႃႇ သတိပထၢၼ်ႇ မိူၼ်ၸိူင်ႉၵႃႇတၵႃႇထမ်ႇမ ပွင်းသူႇတေႃႇၵွင်းတင်းသဵင်ႈ ဢွၼ်ၵႂႃႇၵျၢင်ႉတႅၼ်းၼႃႇ ၽၢႆႇသၢင်ႇၵျၢၼ်ႇႁိူဝ်ႉၼႃႇယဝ်ႉ ၶႂ်ႈၼင်ႈၵႃႈလႂ်ထႅင်ႈဢၼ်ၼႆႉ ၶႂ်ႈၼင်ႈဢဝ်ယၢင်ႈယဝ်ႉ ၶွတ်ႇယဝ်ႉ ၸုၵ်းယဝ်ႉ လႄႉယဝ်ႉ လႄႉယဝ်ႉ ပွၼ်ႈၵႆၵွၼ်ႇ ၶႂ်ႈသုတ်ႉၶိုၼ်းၵေႃႈ သုတ်ႉၶိုၼ်းယဝ်ႉ သုတ်ႉၶိုၼ်းယဝ်ႉ ၶႂ်ႈၼင်ႈယဝ်ႉ ယေႃႉယဝ်ႉ ၶီႈယဝ်ႉ ၶီႈယဝ်ႉ တဝ်ႈယဝ်ႉ တဝ်ႈယဝ်ႉ တိၼ်ႁဝ်းတူၵ်းၵႆၵႂႃႇ ၶႂ်ႈသုတ်ႉၶိုၼ်းၼႆ သုတ်ႉၶိုၼ်းယဝ်ႉ သုတ်ႉၶိုၼ်းယဝ်ႉ ၶႂ်ႈယုၵ်ႉတမ်းမိူၼ်ၼိူဝ်တိၼ်ၵေႃႈ လႆႈထႅင်ႈၼႆၵေႃႈ ယုၵ်ႉၶိုၼ်းယဝ်ႉ တမ်းသႂ်ႇယဝ်ႉ တမ်းသႂ်ႇယဝ်ႉ ၼင်ႈယဝ်ႉ လီယဝ်ႉ ပေႃးလီယဝ်ႉ ၵၢၼ်ၸိူဝ်းၼၼ်ႉယဝ်ႉ ဢိရိယႃႇပုတ်ႈၸိူဝ်းၼၼ်ႉယဝ်ႉ မၼ်းမႃးႁႃတူၺ်းတူဝ် သဵင်ဢမ်ႇပႆႇယိၼ်း ၶိုၵ်ႉၶိုၵ်ႉၶမ်ႈၶမ်ႈ ပႆႇထွမ်ႇသဵင် မၼ်းႁိူဝ်ႉ ဢဝ်ၸႂ်မႃးပၵ်းၶႃႈၼႂ်းႁူဝ်ၸႂ်ၸဝ်ႈၵဝ်ႇ ႁိူဝ်ႉယဝ်ႉ ႁိူဝ်ႉယဝ်ႉ ပဵၼ်ၽိုၵ်းတၢႆဝႆႉၼၼ်ႉ ၼႆႉႁဝ်းသမ်းယႃႈဝႆႉယဝ်ႉ ဝႃႈသမ်းယႃႈဝႆႉယဝ်ႉ။ မိူဝ်ႈဢၼ် ၸုတိမရၼ ၸမ်တေထိုင်မႃး ၽႂ်ဢမ်ႇၵူႈၺီႇၸွႆႈထႅမ်လႆႈ မီးႁဝ်းၵေႃႉလဵဝ်ၵူၺ်း မီးႁဝ်းၵေႃႉလဵဝ်ၵူၺ်း။ ဢၵူဝ်းသြႃႇဝုၼ်ႇၵေႃႈဢမ်ႇလႆႈ ဢၵူဝ်းသြႃႇမႃႉၵေႃႈဢမ်ႇလႆႈ။ ၵွႆးပေႃးဢမ်ႇမီးတြႃး မၼ်းတေဝႃႈႁိုဝ်လႃႇ ၵႂႃႇႁွင်ႉသြႃႇဝုၼ်ႇမႃးပၼ်ၵဝ်လူး ၶႄႉၶႅၼ်းယူႇ ၵႂႃႇႁွင်ႉသြႃႇမႃႉမႃးပၼ်ၵဝ်လူး ၵဝ်ဢဝ်ယႃၼၼ်ႉမႃးၼႆႉ ပေႃႈလဵင်ႉဝၢၼ်ႈတႂ်ႈ ၽွင်ႈလႄႈ ယႃမၼ်းလီၼႃႇ သူမႃးတိုၵ်းပၼ်ၵဝ်လူး ၼင်ႇတိုၵ်ႉဝႃႈၼႆယူႇၼေႃႈ။ ၼင်ႇတိုၵ်ႉဝႃႈၼၼ်ၼႆ မၼ်းပဵၼ်ၼႆ ၸႂ်ၼႆႉ မၢၵ်ႇမီးမၢၵ်ႇမိူဝ်ယဝ်ႉ ဝႃႈၸႂ်မၢၵ်ႇမီး ဢႃႇယုပျႃးၵႂႃႇယဝ်ႉ ပေႃးၼႆ ၵႃႈၼႆႉၼႆႉယဝ်ႉ တၢႆၽိတ်း။ ပေႃးတၢႆၽိတ်းၵႃႈၼႆႉ ပေႃးၼႆ ၽူပ်ႉတၶၼၵမ်းၼိုင်ႈၵူၺ်း ၸူဝ်ႈၽႃႉမႅပ်ႈၽႅပ်ႈတႃလဵပ်ႈမိုဝ်း ဢၼ်ဝႃႈပိၵ်ႉတႃႇသီႇမဵဝ်း မိူဝ်ႈၵႆႈၶဝ်လႆႈ ဢုပပႃႇပတိသၼ်ႇထေႇယဝ်ႉ။ ဢုပပႃႇပတိသၼ်ႇထေႇၼႃႇ ၽွပ်ႈၼႆႉ ပဵၼ်တူဝ်လူင်းမႃးၸိူင်ႉ ႁဝ်းတူၺ်းထၢတ်ႈသဵၼ်ႈ ႁၼ်ပဵၼ်တူဝ်လူင်းမႃးၸိူင်ႉၼၼ်ၵမ်းလဵဝ် ဢမ်ႇတၼ်းႁၼ်ၵူၺ်း။ သရႃႇပူႇၸႃႉၼႆႉ တႄႇၼႂ်းႁူင်းလူင်ၼႆႉ လိူၼ်ထိုင်မႃး ဝၼ်းထိုင်မႃး ၸင်ႇၵိူတ်ႇၸိူင်ႉမူမႃ ဝူဝ်းၵႂၢႆးၵူၼ်းၸိူဝ်းၼႆႉ ၸၢင်ႉၸိူဝ်းၼႆႉ တႄႇၼႂ်းသရႃႇပူႇၸႃႉၼႆႉ တၼ်ႇတေႇတသ တႄႇၼႂ်းၶႆးမွၵ်ႇၶႆးမၢၵ်ႇ ၶႆးႁိၼ်ၶႆးၽႃ ၸိူင်ႉယုင်းၶဝ်ၶူၼ်ၶဝ်ၸိူဝ်းၼၼ်ႉၼႆႉ ဢၼ်ႇတသ တႄႇၼႂ်းၵွၵ်းၼႂ်းၶႆႇ ၸိူင်ႉၼင်ႇငူးငဝ်ႈ တဝ်ႇၶဝ် ၵႆႇၶဝ် ပဵတ်းၶဝ်ၸိူဝ်းၼၼ်ႉၼႆႉ ဢၼ်ႇတသၼႆႉ ဢေႃးပပႃႇတိၵၼႆႉ ဢေႃးပပႃႇပတိသၼ်ႇထေႇၼႆႉ ၽူပ်ႉၼႆႉ တိတ်ႉတႃႇၼၼ်ႉဝႃႈလႄႈ ဢေႃးပပႃႇတိၵပတိသၼ်ႇထေႇၼေႃႈ။ ၽီၶဝ်ၽုင်ႇၽုင်ႇ ၸိူဝ်းၼိူဝ်ပုၼ်ႉ ၸိူဝ်းၼိူဝ်ပုၼ်ႉၼႆႉ ဢေႃးပပႃႇတိၵပတိသၼ်ႇထေႇ ၼႂ်းယုၵ်ႉၶၸူဝ်း ၽုင်ႇပႃႇတႆးၸိူဝ်းၼႆႉ ဢၼ်လႆႈသရႃႇပူႇၸႃႉ တႄႇၼႂ်းႁူင်းလုၵ်ႈဢွၼ်ႇ ၸိူင်ႉၵူၼ်းၼႆႉၵေႃႈ မီးၵွၼ်ႇ။ ပေႃးၶႂ်ႈႁၼ်တီႈၵႂၢင်ႈ ႁၼ်တူၺ်းၵၼ်ၼႃႇလႄႈ ဝၼ်းၼႆႉ တူၺ်းတီႈၼႂ်းတႃႇဝေႇၵ တႃႇဝေႇၵဝုတ်ႉထုၼၼ်ႉ တေလႆႈႁၼ်ၼႂ်းၼၼ်ႉယဝ်ႉၼႆ။ ၸိူဝ်းၼႆႉၸႃႉၵႂႃႇ တၵႃႇတၵႃႇမႃး ပွင်သူႇၵွင်းၼၢင်းမူၼ်းတင်းသဵင်ႈ မိူဝ်ႈၼႆႉ ႁဝ်းၸဝ်ႈ မိူင်းၼွင် ဢရုၶၢမ်ႇ ပီႈၼိူဝ်တၵႃႇၶဝ် ၸိူဝ်းပႆႇယၢမ်ႈႁဵတ်းၵၢၼ်လီ မီးသမ်းယႃႈၵတ်ႉၼႆႉၼႆ ဢွၼ်သမ်းႁေၵမ်း ဢွၼ်သမ်းႁေၵမ်း။ လွင်ႈတၢင်းတၢႆၼႆႉ ၽႂ်လႂ်ၽႂ်ၵေႃႈ ဢမ်ႇၵၢင်ႈလႆႈ ၽႂ်ၵေႃႈဢမ်ႇၵၢင်ႈလႆႈ။ ၵေႃႈယူႇၵႃႈလႂ်ၵေႃႈ မၼ်းဢမ်ႇလွတ်ႈလႆႈ၊ ယူႇၼႂ်းႁူးႁိၼ်ႁူးၽႃၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၵွင်းၵၢင်ႇၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၼမ်ႉၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းငိူပ်ႇႁူၺ်ႈသၼ်လွႆပုၼ်ႉၵေႃႈ ဢမ်ႇလွတ်ႈလႆႈ။ ႁဝ်းယႃႇႁၢၼ်း တင်းမူတ်းတင်းသဵင်ႈၼႆႉ တူဝ်တၢႆဢမ်ႇၼဝ်ႈၵူၺ်း။ တၵႃႇၶဝ်တူၺ်းမႃးၼိူဝ်ႁဝ်းယႃႇႁၢၼ်းသင်ႇၶႃႇၸိူဝ်းၼႆႉ၊ ႁဝ်းယႃႇႁၢၼ်းသင်ႇၶႃႇ မုင်ႈတူၺ်းၵႂႃႇၼိူဝ်တၵႃႇၶဝ်ၵေႃႈ ႁဝ်းယႃႇႁၢၼ်းသင်ႇၶႃႇၸဝ်ႈ မႃးမုင်ႈတူၺ်းၵႂႃႇၼိူဝ်တၵႃႇၶဝ် တင်းမူတ်းတင်းသဵင်ႈ ယိင်းၸၢႆးတင်းၼႆႉ တူဝ်တၢႆဢမ်ႇၼဝ်ႈၵူၺ်းၼေႃႈ။ ပဵၼ်တူဝ်တၢႆဢမ်ႇၼဝ်ႈၼင်ႇၵၼ်ၵူၺ်း ဢမ်ႇထူးဢမ်ႇသၢၼ်းၼင်ႇၵႃႈႁိုဝ်ၼိုင်ႈ ဝႃႈၼႆ။ ၸင်ႇဝႃႈ တေလွတ်ႈၼႆ ပႃႇလိတေႃႇဢိတ်းၼိုင်ႈ ဢၼ်ဝႃႈ မိူဝ်ႈၵႆႈၼၼ်ႉ ယူႇၵႃႈလႂ်ၵေႃႈ ဢမ်ႇလွတ်ႈ ဝႃႈၼႃႇ။ ဝႃႈၸိူင်ႉႁိုဝ်ၼႆ Antarikkhe samuddaṃ pabbattānaṃ, na antarikkhe na samuddaṃ pabbattānaṃ, vivaraṃ pavissa na vissati so sakatipati so yatra ṭhitaṃ na pattaheyyamesu. ဝႃႈဝႆႉမႃးၸိူင်ႉၼႆၼႆႉ ၼႃႇ antarikkhe ဝေးရာ ပြင်မြင့် ကောင်းကင်၌ mesūnaṃ လက်နက်ခြုံခြင်း ပစ်သတ်ခြင်းကြောင့် လွတ်ကင်းမဖက် သေရခြင်းထဲမှ na muccati ကောင်းကင်ပျံပြေး ဇာတိရေးကြောင့် သေဘေး နှင်းဆိုင် မလွတ်နိုင် samuddaṃ 74000 နက်ကျယ်ဆောင်စွာ ဝႆႉဢေႃးၶႃႇၼႆႉ မႁႃႇသမုတ်ႉ ရေစရုပ် ကျယ်သွန်း အလယ်၌ mesūnaṃ ရောဂါထူပြော သေရခြင်းသဘောမှာ na muccati လေခြင်း သမုဒ္ဒရာ ပုန်းကွယ်ပါလျက် ကောင်းစွာ ချက်ပိုင် မလွတ်နိုင် pabbattānaṃ ဣန္ဒြယု ကံဇာတိများ များ ပျော်မောင် မြင့်မိုရ်တောင်တို့ vivaraṃ ချောင်းမြောင်းတောများ တောင်အကြားသို့ pavissa ပြေးပြေး တခါ ဝင်နေပါ၍ mesū ဘဝ mesū ရောဂါထူပြော သေရခြင်းသဘောမှာ na muccati တောင်မြောင်းလျှောက်ကျား ဝင်ကာသွားလျက် အားထား မပိုင် မလွတ်နိုင် ယတြ သေခြင်းလွတ်တာ နိဗ္ဗာန် လချမ်း တစ်ဆူ တစ်ခုသော ရမှန်သည် na vissati ဇာတိကြောင်း သူမကောင်းသူကြောင့် ရှောင်မသွေ မရှိပေ။ ၼႆႉ ပႃႇလိတေႃႇ ၽြႃးပဵၼ်ၸဝ်ႈႁေႃးဝႆႉလႄႈ သမ်ႉတင်းဢၼၵ်ႉၽၢႆႇမၢၼ်ႈ antarikkhe သမ်ႉဝႃႈ ႁဝ်းမီးၼမ်ႉၵတ်ႉတၼ်ႇ မွၵ်ႈၵႃႈႁိုဝ်ၼိုင်ႈ မီးတင်းသဵင်မိၼ်ဢူမ်ႁႄႈ ၶိုၼ်ႈမိူဝ်းၼိူဝ်ၵွင်းၵၢင်ဢႃႇၵႃႇသ ၵၢင်ႁၢဝ်ဝႃးဝိုၼ်း ၶိုၼ်ႈမိူဝ်းပႆၼိူဝ်လူမ်း ႁွၵ်ႇလူမ်းလႃႇပူၼ်ႉသေလူးၵွၼ်ႇၵေႃႈ ဢမ်ႇလွတ်ႈလႆႈဝႃႈ။ ပေႃးၽီတၢႆမရၼၶဝ် လၢၵ်ႈၼၢၵ်ႈၶဝ်ၸွမ်းပိုတ်းၼွင်ႇ ဢသင်ႇႁၢင်ႈ မိူၼ်ၸိူင်ႉယိပ်းၵၢင်ႁူဝ်ႁႂ်ႈပိုတ်းၼေႃႈ မၼ်းပႃးၵႂႃႇယဝ်ႉ။ မၼ်းပႃးၶၼ်ႇထႃႇႁႃႈပႃးၵႂႃႇယူႇ။ ပေႃးပႃးၶၼ်ႇထႃႇႁႃႈပႃးၵႂႃႇယူႇၼႆ ၵႂႃႇယူႇၵႃႈလႂ်ၵေႃႈ မၼ်းဢမ်ႇလွတ်ႈလႆႈ။ လၢၵ်ႈၼၢၵ်ႈမၼ်းပဵၼ်ၶၼ်ႇထႃႇႁႃႈပႃးၼၼ်ႉယဝ်ႉ။ လၢၵ်ႈၼၢၵ်ႈလူင်ႁႃႈမဵဝ်း ပႃးၵႂႃႇၸွမ်းၵမ်းလဵဝ်။ ယူႇၵွင်းၵၢင်ၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈတၢင်းတၢႆဝႃႈ။ သမုတ်ႉတမဵတ်ႉသီႇ ၵႂႃႇယူႇၼႂ်းၼမ်ႉသမုတ်ႉတရႃႇ 505 မႄႈ၊ ၵႂႃႇယူႇၼမ်ႉသီႇမႄႈလူင်ပုၼ်ႉၵေႃႈ ၼမ်ႉသမုတ်ႉတရႃႇလူင်ပုၼ်ႉ ပိုၼ်ႉလိုၵ်ႉ 74000 ယူႇသၼႃႇ ၵႂႃႇမွၵ်ႈၵႂႃႇပုၼ်ႉၼႆၵေႃႈ ႁႂ်ႈမၼ်းလွတ်ႈလႆႈတၢင်းတၢႆၼႆတႄႉ ဢမ်ႇလွတ်ႈလႆႈဝႃႈ။ ၽူႈလႂ်ၽႂ်ၵေႃႈ ဢမ်ႇလွတ်ႈလႆႈ။ ပပတ ၵႂႃႇယူႇၼႂ်းထိူၼ်ႇၽႃႉႁေမ ဢုၼ်ႇတႃႇ ဢုၼ်ႇတႃႇ ၼူၵ်ႉပေႃးဢမ်ႇၵူ ၼူပေႃးဢမ်ႇႁွင်ႉ တွင်ႉၽႃႉသွမ်ႇသွမ်ႇ ၶီႈၽႃႉလိူၵ်ႇ ၶိူၵ်ႇၽႃႉၸေႃႇ ၼေႃႇၽႃႉတင်ႈ ၶီႈၽႃႉၼင်ႈပွင်လိင်းဢူဝ်ႇ ၵႂႃႇၶူဝ်ပျႃႉတီႈငဝ်းလွႆ ၼမ်ႉတူၵ်းသိုၵ်း ၸိူင်ႉၼၼ် ပေႃးဢမ်ႇႁႅင်ႈႁေပွၵ်ႈ ၵႂႃႇငွပ်းယူႇၵႃႈၼၼ်ႉႁေတႃႉၼႆၵေႃႈ မၼ်းလွတ်ႈလႆႈတၢင်းတၢႆ ဢမ်ႇလွတ်ႈလႆႈ ဢမ်ႇလွတ်ႈလႆႈဝႃႈ။ ၸင်ႇဝႃႈ ယတြႃး သေခြင်းလွတ်တာ နိဗ္ဗာန် လချမ်း တစ်ဆူ တစ်ခုသော ရမှန်သည် နဝိဿတိ ဇာတိကြောင်း သူမကောင်းသူကြောင့် ရှောင်မှု မသွေ မရှိပေ။ တီႈလွတ်ႈတၢင်းတၢႆၼႆႉ တိုၼ်းမီးတီႈပေႃးလိူဝ်ႁေၼိပ်ႉပၢၼ်ႇ ၼေႃႈ၊ လိူဝ်ႁေၼိပ်ႉပၢၼ်ႇတီႈလဵဝ်ၼၼ်ႉ ပေႃးၼႆၸိုင် မၼ်းလွတ်ႈလႆႈတၢင်းတၢႆၼႆႉ။ ႁဝ်းၸိူဝ်းၼႆႉ ၸင်ႇဝႃႈ ႁၼ်ၼႃႈၵူၼ်းတၢႆဝႆႉယူႇၵူၺ်းၵေႃႈ တူဝ်တၢႆဢမ်ႇၼဝ်ႈၵူၺ်း မိူၼ်ၵၼ်ၵူၺ်းၵေႃႈ မိူဝ်ႈပႆႇတၢႆၼႆႉလႄႈ သင်ႁဝ်းႁႃဝႆႉၼီႈလွတ်ႈမၼ်း ပေႃးၼႆၸိုင် ၸွင်ႇႁဝ်းဢမ်ႇလႆႈၸိူဝ်ႉမၢၵ်ႈၸိူဝ်ႉၽူဝ်ႇ ၸိူဝ်ႉမၼ်းၼႆႉ ၸွင်ႇႁဝ်းတေဢမ်ႇလႆႈဝႆႉဢေႇၵၼ်ႇတႁိုဝ်။ ႁဝ်းသမ်ႉလိူမ်ႈလိူဝ်ႉ လိူမ်ႈလိူဝ်ႉ ပေႃးၼႆၸိုင် လႅတ်ႇမႆႈဝၼ်းလႃႈထႃႈၵွၼ်ႇ ယွၼ်ႇသူးလိူတ်ႈၸၢၼ်ႇလၢၼ်ႇ ႁၢမ်းမိုဝ်ႉႁၢမ်းဝၼ်း ပွင်ၵႃႈသင်ၵေႃႈၼၼ်ႉ တူဝ်ၼၼ်ႉတၼ်း ၼၼ်ႉဝႃႈၼႃႇ။ ၼႆယဝ်ႉ ၸႃႉ သြႃႇၶဝ်ပိူၼ်ႈဝႃႈဝႆႉၵူႈပွၵ်ႈ ယႃႇပေႁဵတ်းၼင်ႇဢၢႆၶီႈၶၢၼ်ႉ ဢီႇဢိူၼ်ႇဢိူဝ်ႈဝႃႈ ငိူဝ်ႈႁၢတ်ႇလၢတ်ႈဝႃႈ မိူဝ်ႈၼႆႉ လႅတ်ႇမႆႈဝၼ်းလႃႈထႃႈၵွၼ်ႇ ယွၼ်ႇသူးလိူတ်ႈၸၢၼ်ႇလၢၼ်ႇ ႁၢမ်းမိုဝ်ႉႁၢမ်းဝၼ်း ပွင်ၵႃႈသင်ၵေႃႈၼၼ်ႉ တူဝ်ၼၼ်ႉတၼ်း။ ႁၼ်ပိူၼ်ႈႁဵတ်း ႁဝ်းဢမ်ႇႁဵတ်း၊ ႁၼ်ပိူၼ်ႈၵႂႃႇ ႁဝ်းဢမ်ႇၵႂႃႇ။ ၸင်ႇဝႃႈ ႁၼ်ပိူၼ်ႈႁဵတ်း ႁဝ်းဢမ်ႇႁဵတ်း၊ ႁၼ်ပိူၼ်ႈၵႂႃႇ ႁဝ်းဢမ်ႇၵႂႃႇ။ ၸင်ႇဝႃႈ မၼ်းပဵၼ်ၼမ်ႉသွင်တွင်းၶိုင်ႈ ပိူၼ်ႈၸူမ်းၵႂႃႇ ပိူၼ်ႈလႃႇႁၢမ်ႈၽိတ်းၸႂ်။ မၼ်းပဵၼ်ၸိူင်ႉၼၼ်လႄႈ ၸိူင်ႉၼၼ်ၼႆဝႃႈ ဢၢႆၶီႈၶၢၼ်ႉ ဢီႇဢိူၼ်ႇဢိူဝ်ႈဝႃႈ ငဝ်ႈ ဢၼ်ဝႃႈၼႃႇ ငဝ်ႈတႃသႂ်ၼႃႇ မၼ်းပဵၼ်မဵဝ်းၼၼ်ႉလႄႈ ႁဝ်းပေႁဵတ်းငဝ်ႈတႃသႂ်လႄႈ ၵူႈၽႂ်ၵူႈမၼ်း ၶိင်းၵူၼ်းၼႆႉ ၶၼ်ၶၼ်ၽႂ်းၽႂ်း ၸိူင်ႉၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉ ဢၽိတ်ႉထရေႇထ ၵလျႃႇၼေႇ ပႃႇပစိတ်ႉတၼ်ႇ ၼိဝႃႇရယေႇ ဢၼ်ဝႃႈၼႃႇ ႁဵတ်းၽႂ်းၽႂ်း ဢၽိတ်ႉထရေႇထ ဢသေႃးတလဵင်ႇ ၽိဝ်ႇၸႃႉၵုင်ႇလေႃးၼႆႉ ပေႃးသႃႇၼၢၵ်ႈမၼ်း ၵလျႃႇၼေႇၼႃႇ ၵၢၼ်လီၵၢၼ်မျၢတ်ႈ ၵၢၼ်ငိုၼ်းငိုၼ်း လႄႈ ၵူႈၶုၼ်ၵူႈၼၢင်း ၵူႈဝႃႉၶိင်းၵူၼ်းၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃး ၶတ်းၸႂ်ၵျူဝ်းၸႃးၵၼ်။ ၵၢၼ်လီၵၢၼ်ၽွတ်ႈ ၵၢၼ်မျၢတ်ႈ ၵၢၼ်ႁဝ်းတေလႆႈပိုင်ႈဢိင်ဢႃးၵူဝ်းၼၼ်ႉၸိုင် ႁဝ်းၸဝ်ႈမိူင်းၼွင်ၼႆႉၵေႃႈ ထဝ်ႈၵေႃႈထဝ်ႈၼႃႇ တၵႃႇၶဝ်တူၺ်းမႃး ၼႃႈၵူၼ်းတၢႆၼေႃႈ ၶီႈၽဝ်ၾႆးၼႆႉၼေႃႈ ၶီႈၽဝ်ၾႆးၼႆႉ တၵႃႇၶဝ်တူၺ်းမႃးၵၼ်ၼႆႉၼႃႇ ၶီႈၾႆးၵွႆး မိူဝ်ႈၼႆႉတႄႉ ၵၢမ်ႇလီမုၼ်မၢၵ်ႈ ၵၢမ်ႇၶၢၵ်ႈမုၼ်ႁႅင်းလႄႈ တြႃးဢိတ်းဢွၼ်ႇၵွႆး ႁေႃးၼမ်ၼမ်ၸိုင် လႄႈမႃးႁေႃးပၼ်တြႃး တီႈၼိူဝ်တၵႃႇမႃႉၶဝ်ၼႆႉၸိုင် ပေႃးမႃးထွမ်ႇတူၺ်း ၽတ်းသိုၵ်းပိုၼ်းတၵႃႇလူင် ဢူးထုၼ်းမိၼ်း ၵဵင်ႇလၵ်းၵျေးၸူးပၵႃႇရ ယႂ်ႇၼမ်တႄႉတႄႉယဝ်ႉ ယႂ်ႇၼမ်တႄႉတႄႉဝႃႈဝႃႈယဝ်ႉ။ ၸိူဝ်းၼႆႉၼႆၵေႃႈ ဢၼ်ၸွမ်းပၼ်သတိၼိူဝ်သူတၵႃႇၸိူဝ်းၼႆႉတႄႉ ႁဝ်းမုၼ်ၸဝ်ႈ ဢမ်ႇလူဝ်ႇၵျေးၸူးသင်ၼႃႇ။ ဢၼ်လူဝ်ႇၵျေးၸူးၼႃႇၼႃႇ ဢၼ်ႁဝ်းၶႂ်ႈလႆႈၼႃႇၼႃႇ ႁဝ်းလူဝ်ႇၶၢမ်ႇတီႈၼိူဝ်တၵႃႇၶဝ် ၸိူင်ႉဢၼ်ဝႃႈ ၵၢၼ်လီၼႆႉလႄႈ လူဝ်ႇၶတ်းၸႂ်ၵျူဝ်းၸႃး တႄႉတႄႉဝႃႈဝႃႈၼၼ်ႉယဝ်ႉ။ ၶတ်းၸႂ်ၵျူဝ်းၸႃး တေလႆႈပိုင်ႈဢိင်ၼႆ ႁေႃးမႃးယဝ်ႉ။ ပေႃးၽုၺ်ႇၼႄႁူဝ်ၵၼ်ၼႃႇယဝ်ႉ ပေႃးၼႆၸိုင် ပေႃးၵူၼ်းမီးၺၢၼ်ႇပိင်ႇၺႃႇတႄႉ မၼ်းပွင်ႇၸႂ်ၵမ်းလဵဝ်ဢႃႈ။ ပေႃးၵူၼ်းမီးၺၢၼ်ႇပိင်ႇၺႃႇၼႆႉ တိုၵ်ႉလမ်တၼ်လူးၵွၼ်ႇ။ ၵူႈၵေႃႉၵူႈမီးၺၢၼ်ႇၸႃႉ မီးၺၢၼ်ႇၵူႈၵေႃႉၵူၺ်း ၵူၼ်းႁဝ်းၼႆႉ ၵူၼ်းၽႃႈၵၢင်ၵေႃႈမီးၵေႃႈၼေႃႈ။ ၵူၼ်းၽႃႈၵၢင်ၵေႃႈမီး ပေႃးတူၺ်းႁိုဝ် ၵူၼ်းၽႃႈၵၢင်ၼႆႉ ၽႃႈၵၢင်ၼႆႉ ပေႃးလွမ်တူၺ်း ယူႇၵႆတူၺ်းၼႆ သီၼႃႈလင်ၸင်ႇ မႃးပၵ်းလၵ်းသီႇၽၢႆႇ သီၼႃႈလင်ၸင်ႇဝႆႉ ပေႃးၶဝ်ၽိူၵ်ႇတူၼ်းတူၼ်း ႁႂ်ႈၵေႃႈဝႅၼ်ဢိင်ဢတိတ်ႈတၢၼ်ႇ ၽႃတိုၵ်း ႁႆယႃတၵႃႇၶဝ်ၼၼ်ႉ ပေႃးဢိင်ၼႆ သင်ႇထုၵ်ႇမႃးပိၼ်ႈလူမ်ႉၵေႃႈၼၼ်ႉ ၽႃႈၵၢင်ၼႃႇ။ ၵူၼ်းၽႃႈၵၢင်ၼႆႉၼၼ်ႉ ၵမ်ႈၽွင်ႈလႆႈတင်းၵေႃႉယႂ်ႇၵေႃႈ ၵေႃႈ ၵၢၼ်လီႁင်းမၼ်းၼႆႉ မၼ်းႁႃသႂ်ႇၵူၼ်းပဝ်ႇႁုင်ႁုင် တၢၼ်ႇၸႅၵ်ႇ တၢၼ်ႇၸၵ်းၸႃႇ ၵူၼ်းပဝ်ႇႁုင်ႁုင် တၢၼ်ႇၸၵ်းၸႃႇ မဵဝ်းၼၼ်ႉ။ ၵမ်ႈၽွင်ႈလႆႈၵႅၼ်ႇၵျၵ်ႉသဝ်လဵၵ်းၵႂႃႇၼႆၵေႃႈ လဵၵ်ႉဝႆႉ လဵၵ်ႉဝႆႉလႄႈ ၵႅၼ်ႇၵျၵ်ႉၶွင်ၶဝ်။ မၼ်းမိူၼ်ၸိူင်ႉၼၼ်ဝႃႈ ၽူႈလႂ်ၽႂ်သေဢမ်ႇဝႃႈ ယႃႇပေႁႂ်ႈပဵၼ်ၵူၼ်းၸၵ်းၸႃႇ၊ ၽူႈလႂ်ၽႂ်သေဢမ်ႇဝႃႈ ယႃႇပေႁႂ်ႈပဵၼ်ၵူၼ်းၸၵ်းၸႃႇၼၼ်ႉလႄႈ ၵူႈၶုၼ်ၵူႈၼၢင်း ၵူႈၵေႃႉၵူႈၶိင်းၵူၼ်း ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ဢတ္တႁိ ဢတ္တၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃးတိယ ဢတ္တၼႃႁိ တုတၼ်ႇတေၼ ၼႃႇထံ လပတိ တုင်ႇလၽမ်ႇ မၼ်းဝႃႈ တူဝ်ၸႂ်ႁဝ်း ၶိုၼ်းလႆႈပိုင်ႈဢိင်တူဝ်ၸႂ်ႁဝ်း။ ပေႃးထိုင်ၵမ်းတၢႆမႃး ဝႃႈၼႆ ဝၢၼ်ႇဢီႈယႃလူင် တၢၼ်ႇၵႃႈႁွပ်ႈႁူဝ်ဝႆႉႁေတႃႉၼႆၵေႃႈ ၵိၼ်ဢိတ်းၼႆႉၼႆၵေႃႈ ဢမ်ႇဢိုၼ်လႆႈတေထိုဝ် ဢဝ်ၵဝ်လႄႈၼႆၵေႃႈ ၽႂ်တေဢဝ်ႁဝ်း ၵမ်းၼႆႉ သြႃႇဝုၼ်ႇၼႆႉ လႄႈၵေႃႈ ၵႃႈသြႃႇဝုၼ်ႇၵေႃႈ သြႃႇမႃႉလႄႈ တင်းသြႃႇမႃႉၵေႃႈယဝ်ႉ ယႃႇၵတ်ႉ ၵတ်ႉၵႃႈႁိုဝ်ၵတ်ႉဢႃႈ ၵတ်ႉၵႃႈႁိုဝ်ၵတ်ႉဢႃႈ။ ပေႃးလႆႈသိုပ်ႇၽေႃးၵႂႃႇထႅင်ႈ ပေႃးၼႆၸိုင် ဢၶိင်ႇမၼ်းယဝ်ႉၼႆ ႁိုဝ်ၵေႃႈႁဝ်း မုၼ်ၸဝ်ႈႁိုဝ် မႆႈၵေႃႈမႆႈ တၵႃႇၶဝ်ၵေႃႈၵူၼ်း ၼႆလႄႈ ၵေႃႈတြႃးသုင်ဢမႃႉ ဢေႃးတႃႇတၼ်ႇၵႃႈၼႆႉၼိုင်ႈၸိုင် ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းၼႆႉ ၶုၵ်းၸႂ်လႆႈၶႆႈၸႂ်ထူပ်း တူၺ်းၶိုၼ်းဢဝ်ၸႂ်ယၢမ်ႈၸိုမ်း တူၺ်းတၵႃႇဢူးထုၼ်းမိၼ်း လီၶေႃးၶူမ်တႄႉတႄႉလႆႈ ၸူမ်းသိူဝ်း ဢၼ်မၼ်းမႃးႁဵတ်းပၼ်ၵျေးၸူးၼၼ်ႉယဝ်ႉ။ သမ်ႉလႆႈၽွၵ်ႈၶၼႃႇ သုတ်းႁၢႆတၢႆၵႂႃႇၼၼ်ႉၼႆၵေႃႈ ၽွၵ်ႈၶၼႃႇပျွင်းၵႂႃႇၼၼ်ႉၼႆၵေႃႈ ၼၼ်ႉလီၶေႃးၶူမ်တႄႉတႄႉလႆႈ ဢဝ်ႁဵတ်းသင်ႇဝေႇၵတြႃးၵၼ်တင်းၽႂ်မၼ်းယဝ်ႉ။ ၵမ်းၼႆႉ ၸိူင်ႉမုၼ်ၸဝ်ႈႁေႃးမႃး ငဝ်ႈတေႃႇပၢႆ ပၢႆတေႃႇငဝ်ႈ ထိုင်မႃးယၢမ်းတေႃႈလဵဝ်ၼႆႉ သိမ်းတြႃးၼႃႇ။ ၵႃႈၼႆႉၼိုင်ႈ ပေႃးလီဢဝ်ၵႃႈလႂ်ၼႆၵေႃႈ ယိပ်းဢဝ်ၵႃႈၼၼ်ႉ ၵႃႈမဵဝ်းၵူႈမဵဝ်းၵူႈလီဢဝ်ၵေႃႈဢမ်ႇၸႂ်ႈ။ မၢင်မဵဝ်းၵေႃႈ ဝႃႈလဵၼ်ႈဝႃႈ ပဵၼ်ၵႂၢမ်းဢပိမၼ်း ပဵၼ်ဢၶွၵ်ႈမၼ်း ပိူၵ်ႇမၼ်း ၼင်မၼ်း ဢပိမၼ်းၵူၺ်း။ မၢင်မဵဝ်းၵေႃႈ လီဢဝ်သႂ်ႇၸႂ်သႂ်ႇၶေႃးတႄႉတႄႉဝႃႈဝႃႈၼႆ ႁင်းၽႂ်မၼ်း ဢဝ်ပၵ်းၸွမ်းၼမ်ႉႁူဝ်ၸႂ်ႁင်းၽႂ်မၼ်းႁေလႄႈ ယေႃးၼိသေႃး မၼသိၵႃႇရ ဢၼ်ဝႃႈ သႂ်ႇၸႂ်သႂ်ႇၶေႃးၵႂႃႇ ႁင်းၽႂ်မၼ်း ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းသေၵမ်းတႃႉ။ ဢၼၵ်ႉမၢၼ်ႈၶဝ် ၸိုင်မႃးႁေႃးတြႃးတႄႉ မႃးသႃႇၼၢင်းမၢၼ်ႈႁေလႃႇၼႆႉ ႁဝ်းဝႃႈ ပေႃးၽၵ်းလေႃးလႄးၵေႃႈၽၵ်းဝၢၼ် ၵူၼ်းလေႃးလႄးၵေႃႈၵူၼ်းငၢၼ်း တြႃးလေႃးလႄးၵေႃႈတြႃးၼမ်ႉတဵမ်ထၢၼ် ႁဝ်းၵႆႉဝႃႈၼႃႇ။ ၼႆႉ ႁႂ်ႈမၼ်းဝၢၼ်မႃးထႅင်ႈၼႆလႄႈ မၼ်းဝႃႈသင်ၼႆ တုင်ႇၼိၵႃႇတလႃႇႁုၼေႃး တုင်ႇၼိၵႃႇတ မၼ်းသင်ႇသွၼ်သုင်မႃး မၼ်းယၢပ်ႇၼႃႇၸႂ်ၼႆႉ သိၼ်ၸုင်တိုၼ်းၵႄႈတူဝ် မၼ်းမိူၼ်ၸိူင်ႉၵႃႈတီႈဢဝ်ၸၢင်ႉၶိူဝ်ၼႆႉ မႃးသႂ်ႇၼႂ်းထၢင်ၼႆႉၼႃႇ၊ သႂ်ႇၼႂ်းထၢင် ၶုတ်းႁွင်ႈလူင်းလိုၵ်ႉလမ် လင်တူဝ်တႄႉပဵၼ်လိၼ်ၵူၺ်း။ ၵူၼ်းပိုၵ်ႉၸၢင်ႉၶဝ်ၼႆႉ ၶီႇလင် ဢဝ်မိတ်ႈတႅင်း ႁေႃႈၵႂႃႇတၢင်းၼႃႈ ပေႃးတိုၵ်းတၢင်းၼႃႈ ၸႂ်ႉသုတ်းၶိုၼ်းတၢင်းလင် တူဝ်တေႃႇမၼ်းၼႆႉ ငႄႈၼႆႉ ၸၢင်ႉၼႆႉ ယၢပ်ႇၵႃႈႁိုဝ်ၼိုင်ႈၼႆႉ။ သိၼ်ၸုင်တိုၼ်းၵႄႈတူဝ် ၼိၼ်ႇၼိၼ်ႇသုင်မႃႇ ၶိင်းဢႃႇ လူၼ်ႉၸႃႇ ၶႅင်ႇထႃႇတေႃႇ လႃႇႁုၼေႃး မၼ်းၵိုတ်းယဵၼ်ၼႆႉ ပွၵ်ႈၽႅပ်ႉၽႅပ်ႉ ၽႅပ်ႉၽႅပ်ႉ ႁူဝ်တႃသေ မၼ်းၼႆႉ ၼိုင်ႈၵေႃႉမၼ်းၵိုတ်း ၶိုင်ႈမၼ်းၼႆႉ ၼိုင်ႈၵေႃႉမၼ်းၵိုတ်း မၼ်းၵိုတ်းႁေပွၵ်ႈၼႆႉ မၼ်းတဵၼ်းႁူဝ်တႃသေ ၸိူင်ႉၼၼ်ၼၼ်ႉယဝ်ႉ။ ယထၵႃႇမၼိပႃႇတိၼေႃး တောင်ကိုခုန် မြောက်ကိုခုန် အာရုံအမျိုးမျိုး ကျက်စားလျက် သွားချင်တိုင်းပင် စိုင်းလင်ပြေးသွား နေထသော မၼ်းၵလၢင်ႇႁူဝ်တႃသေ မိူၼ်ၸိူင်ႉမႃႉၼၼ်ႉ မၼ်းၵိုတ်းလိုဝ်ႈႁေပွၵ်ႈမႃး ဢႃႇယုၵူႈပိူင်ပိူင်ၼၼ်ႉၵေႃႈ မၼ်းၵေႃႈလႅၼ်ႈၵႂႃႇတိၵ်းတိၵ်း လႅၼ်ႈၵႂႃႇတိၵ်းတိၵ်း မိူၼ်ၸိူင်ႉၼင်ႇၼၼ်ယဝ်ႉၼႆႉ မၼ်းၵႂႃႇတိၵ်းတိၵ်းၸိူင်ႉၼၼ်ၼႃႇ။ ၸႂ်ႈၼေႃႈ မၼ်းယၢပ်ႇၼေႃႈ စိတ်တံ မိူၼ်ၸိူင်ႉဝူဝ်းလိူင်ႇ ၸၢင်ႉႁၢႆႉမႃႉႁၢႆႉၸိူဝ်းၼၼ်ႉလႄႈ တၼ်ႇတံ ၸင်ႇဢဝ်သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်း တႄႉ ၸိူင်ႉၶွၼ်ႉဝႆႉ ထုပ်ႉပေႃႉမၼ်း ထုပ်ႉပေႃႉမၼ်း။ ပေႃးထုပ်ႉပေႃႉမၼ်းၼႆ မၼ်းယဵၼ်ငႄႈ ပေႃးၼႆၸိုင်ဝႃႈ ယဵၼ်ၸေးတိမူၺ်ႉၼႄႇတိ လေႇတိ သီႇတေႃႇ ပေႃးမၼ်းယဵၼ်ငႄႈမႃး ပေႃးၼႆ တုၵ်ႉၶႃႇဝႃႇႁင်ႇ ပႄႇၶျၢမ်းသႃႇ မႃးသူႇလူႇ သီႇတမျႃႇ တုၵ်ႉၶႃႇ ယုၼ်ႇၽူႈၶျၢမ်းသႃႇ ထုၵ်ႇၵူႈယီႈသူႇ တၢင်းယွတ်ႈသွင်ႇ မၼ်းလႆႈတၢင်းဢွင်ႇလီ တေႃႇတီႈတႃႇလိၼ်တီႈ ၼင်ႇၵႃႈမၢင်ႇမွင်းတွင်းၸႃႉ မိူဝ်ႈၼႆႉၸိုင် တိုၼ်းထူၼ်ႈယဝ်ႉဝႃႈ ပေႃးၸႂ်ၼႆႉယဵၼ်ငႄႈ ၼႆႉ လူဝ်ႇမၼ်းယဵၼ်ငႄႈမႃးၵႃႈၼၼ်ႉၼႆႉ ၸင်ႇဝႃႈဢဝ်ၺၢၼ်ႇမႃးသဵၼ်ႈသႂ်ႇႁေ ၵမ်ႇမထၢၼ်းၼႆႉ ဢၼ်ဝႃႈၵမ်ႇမထၢၼ်းၼႆႉ ဢဝ်တူၺ်းဢၼႃႇၵထိပ်ႉပႄႇသၽေႃးလူး။ ၵမ်ႇမၼႆႉ တီႈႁဵတ်းၵၢၼ်၊ ထၢၼ်းၼႆႉ ထႃႇၼတီႈမၼ်း၊ ၵမ်ႇမၼႆႉၵၢၼ်၊ ထၢၼ်းၼႆႉ ထႃႇၼ၊ ၵမ်ႇမထႃႇၼ တီႈႁဵတ်းၵၢၼ်။ ပေႃးတွင်းတီႈၶုၼ်ၼင်ၼႆၵေႃႈ ႁဵတ်းၵၢၼ်တီႈၶုၼ်ၼင်ဢႃႈ၊ ပေႃးယၢင်ႈသၢင်းၸၢၼ်ႇၼႆၵေႃႈ တွင်းတီႈတိၼ်ၵေႃႈ ႁဵတ်းၵၢၼ်တီႈတိၼ်ဢႃႈ၊ ယုၵ်ႉယဝ်ႉၼႆ ႁဵတ်းၵၢၼ်တီႈမိုဝ်းဢႃႈ။ ႁဝ်းလွင်းႁဝ်းလူႇမွၵ်ႇလူႇတၢၼ်း လူႇပၢၼ်း ၸႃႉၵႂႃႇၼၼ်ႉၼႆၵေႃႈ ႁဝ်းႁဵတ်းၵၢၼ်ၵၼ်ၼၼ်ႉယဝ်ႉဢႃႈ။ ၵမ်ႇမထႃႇၼၼႆႉ ၵႂၢမ်းပႃႇလိတေႃႇ ၵမ်ႇမထၢၼ်းၼႆႉ ပဵၼ်ပႃႇလိလူႉဝႆႉ ႁႂ်ႈမၼ်းမီးတူဝ်သၢၼ်မၼ်းၼႆမႃး ၵမ်ႇမထၢၼ်းၼႆႉ ၼၼ်ႉ ဝိပသ်သၼႃႇၼႆႉ ဝိၼႆႉ ဝိတူၼ်ဢုပထႃႇရပုၵ်ႈ မၼ်းမီးဢၼၵ်ႉ တမႃးသႂ်ႇ ဝိဝိထေၼ ဢထူးထူး ဢပျႃးပျႃး မျႃးၸႂ်ဝႃႈ လၢႆၸိူဝ်ႉလၢႆပိူင်လၢႆၼီႈ ၼမ်ၼႃႇတူဝ်ၼႆႉ ပသၼႃႇၼႆႉ ပသတိ သုမတိ တူၺ်းတွင်း တီႈဢႃႇယုင်ႇ လၢႆၸိူဝ်ႉလၢႆပိူင်လၢႆၼီႈၼၼ်ႉ ၸင်ႇႁွင်ႉဝႃႈ ဝိပသ်သၼႃႇ။ ၸိူဝ်းၼႆႉ ၸႃႉၵႂႃႇၼၼ်ႉ သၵ်းသႂ်ႇတူၺ်းလီလီငၢမ်းငၢမ်းသေယဝ်ႉလႄႈ ၺၢၼ်ႇၼႆႉ တင်းမူတ်းတင်းသဵင်ႈၼႆႉ ဢဝ်ပဵၼ်တီႈႁဵတ်းၵၢၼ်ၼၼ်ႉ ၸင်ႇဝႃႈ ၺၢၼ်ႇသဵၼ်ႈၼႆႉ ဢမ်ႇသဵၼ်ႈ။ ဢၼ်ၺၢၼ်ႇၼႆႉ မီးယူႇတီႈတူဝ်ၸႂ်ၼၼ်ႉၸိုင် တီႈဢႃႇယုင်ႇၼၼ်ႉ မိူဝ်ႈၼႆႉ ၺၢၼ်ႇသဵၼ်ႈယဝ်ႉ။ ႁဵတ်းယူႇသၢင်ႈဢုပ်ႇပွင်ဢဝ် သူပ်းၵေႃႈ ဢုပ်ႇဢူဝ်ႇၵမ်ႈၽွင်ႈ ဝႆႈၽြႃးၼႃႇ ဢေႃးၵႃႇသ ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ တီႈဢုပ်ႇသူဝ်း သုမသေႃးၵမ်ႇ တုတွင်ႇတပႃးပႃးသေႃးၵမ်ႇ ၽႅင်ႉ ထၢၼ်ႈပေႃးဢမ်ႇႁူႉလႆႈၸိူင်ႉၼၼ် ဝၢႆႇသၢႆႉဝၢႆႇၶႂႃ ၸႂ်ၵေႃႈ မီးတီႈတူဝ်တီႈၸႂ်ၼၼ်ႉ ပေႃးၼႆ တီႈသူပ်းတီႈတူဝ်ၼၼ်ႉ ပေႃးၼႆ ၺႃႇၼဝိပယုတ်ႈ လွၼ်ႉလွၼ်ႉ ၺႃႇၼဝိပယုတ်ႈတမ်ႇ ၺႃႇၼဝိပယုတ်ႈ ၺၢၼ်ႇသဵၼ်ႈတီႈတူဝ်တီႈၸႂ်ၼႆ ယႃႇပေႁႂ်ႈမၼ်းလႆႈပဵၼ်ၼၼ်လႄႈ ပိၺ်ႇၺႃႇသိၵ်ႉၶဝ်တေဝႃႈ ပၼ်ႇတိတေႃး မျၢၼ်ႇမႃႇၼႃႇၵ ၸူႇၼိယၵေႃးဝတ တိမျၢၼ်ႇ တိမျၢၼ်ႇ ပိၺ်ႇၺႃႇသဵၼ်ႈတီႈ တႃႇၼင်ႇၼႆႉ မျၢၼ်ႇမႃႇႁူႉၵွမ်ႈႁူဝ်လူႇ တတေ တတေ ဢပိလူႇယႃႇဢီႈ ပိၺ်ႇၺႃႇသိၵ်ႉၶဝ်ၸဝ်ႈၼင်ႇ ၽူႈမီးၺၢၼ်ႇၼၼ်ႉၼႆ ၽူႈပႃးမီးပိၺ်ႇၺႃႇၼၼ်ႉၼႆႉ တေဢဝ်ၺၢၼ်ႇမႃးသဵၼ်ႈသေလႄႈ ႁဵတ်းတႃႇၼၵေႃႈ ဢဝ်သဵၼ်ႈၸွမ်း ၵမ်းသိၼ်သီႇလၼႆႉၵေႃႈ ႁူႉၸၵ်း ၸႃႉၵႂႃႇမိူဝ်ႈတူင်ႉမိူဝ်ႈၼိုင်ႈ ဢိရိယႃႇ ဢုပၵွၼ်ႇ ဢိရိယႃႇပုၵ်ႈလူင်ၸိူဝ်းၼၼ်ႉ ၼၼ်ႉၼႆႉ ၺၢၼ်ႇသဵၼ်ႈၽွမ်ႉၽႃတီႈၸႂ်တီႈတူဝ်ႁဝ်းၸဝ်ႈၵဝ်ႇဢႃႈ။ ပေႃးၺၢၼ်ႇသဵၼ်ႈၽွမ်ႉၽႃမိူၼ်ႁိုဝ်ၵမ်းၼႆဝႃႈၼႆ ၺႃႇၼေႇၼ ၺႃႇၼေႇ သမ်ႇပယုတ်ႉတံ သဵၼ်ႈတီႈၽိဝေႇ သီႇလမတံ ၼရုၸိ ၶမျ ပမၼႃႇသီႇတေႃး တႃႇၼၵၼ်ႇတိ ၺေႇရုပမၼံ ၺိမုတ်ႉတံ ပမၼႃႇသီႇတေႃး ၽလတံ ဢၵျူဝ်းၵူဝ်ပေႇတိ ႁေႃးတိ ၽိဢီႈ။ ပေႃးၺၢၼ်ႇသဵၼ်ႈၼႆလႄႈ လူႇဝႆႉႁဵတ်းတႃႇၼၼႆၵေႃႈ တႃႇၼပဵၵ်ႉဝႃႈ မၼ်းလဵၵ်ႉမီးတႃႇမဵတ်ႉငႃးၵွႆးသေတႃႉလူးၵွၼ်ႇၵေႃႈ ဢၵျူဝ်းမၼ်း ပေႃးတၢၼ်ႇလွႆသဝ်မိူင်းယဝ်ႉ တၢၼ်ႇလွႆမၢင်းမူႇတွင်ႇၼၼ်ႉယဝ်ႉ တၢၼ်ႇလွႆမၢင်းမူႇတွင်ႇၼၼ်ႉယဝ်ႉၼႆ သမ်ႇမႃႇ ဢုပမႃႇ တႅၵ်ႈမႃးႁိုဝ်ၼႆ ၵိမိဝႃႇ ပႄႇၵႄႇတု ၼိဝုမူႇၵႃႇ ၼိၵျေႃးထပိတၵံ ဢိဝပိၺ်ႇၺံ ပေႇၼိ ဢသိၵေႇတုတိ ၼႆႉ မိူၼ်ၸိူင်ႉၼင်ႇ ၸိူဝ်ႉၽၼ်းမႆႉၺွင်ႇလႄႈ ပဵၼ်မႃးတူၼ်ႈမႆႉၺွင်ႇလူင်ၼၼ်ႉယဝ်ႉ။ မိူၼ်ၸိူင်ႉၼင်ႇၼၼ်ၼႆႉ ပေႃးၺၢၼ်ႇႁဝ်းသဵၼ်ႈပေႃးၼႆၸိုင် ႁဝ်းလႆႈလူႇဢိတ်းဢွၼ်ႇ မီးတၢၼ်ႇၽၼ်းၺွင်ႇၵေႃႈယဝ်ႉ ဢၵျူဝ်းလႆႈမီးတၢၼ်ႇတူၼ်ႈၺွင်ႇၼၼ်ႉယဝ်ႉၼႆႉ။ ႁဵတ်းဝိပသ်သၼႃႇၵမ်ႇမထၢၼ်းၼႆႉၵေႃႈ ၸိူင်ႉၼၼ်ၼေႃႈ။ ဢၵျူဝ်းမၼ်းပၼ်ၼႆႉ ဢၵျွင်းဢၼ်ႁဝ်းယၢင်ႈယဝ်ႉ ယၢင်ႈမႃးပဵၼ်ဢၵျွင်းဢၼ်ၼၼ်ႉ ဢၵျူဝ်းဢၼ်တေပၼ်ၼၼ်ႉ မၼ်းပၼ်မႃး ႁႅင်းသမႃႇထိၵေႃႈယႂ်ႇမႃး တေႃႇထိုင်ပေႃးတႅပ်းၶၢတ်ႇပၢတ်ႇပုတ်းလႆႈ ၶိူဝ်းသင်ႇၶႃႇရတႄႉ ၶိူဝ်းသမ်ႇသႃႇရ ပေႃးၶၢတ်ႇပုတ်းသုတ်းၵႂႃႇၼႆႉ မၼ်းတေသုတ်းၵႃႈလႂ်ၼႆ ထၢင်ႇဝႃႈၸိူဝ်ႉႁိုဝ်ၼိုင်ႈ သုတ်းဢဝ်ၵႃႈတီႈႁဝ်းမၢတ်ႈတွင်းၼၼ်ႉၵူၺ်းၵေႃႈယဝ်ႉ။ သမ်ႇသႃႇရၼႆႉ မၼ်းပဵၼ်ၵႃႈလႂ်ၼိုင်ႈ သင်ႇၶႃႇရ မၼ်းပဵၼ်ၵႃႈလႂ်ၼိုင်ႈ ပဵၼ်တီႈႁဵတ်းၵၢၼ်ၼၼ်ႉၵမ်းလဵဝ်ဢႃႈ။ မၼ်းၵေႃႈမီးတီႈတၢင်ႇတီႈ သမ်ႇသႃႇရ ဢၼ်ဝႃႈ ဢၼမတၵသမ်ႇသႃႇရၼႆႉၵေႃႈ မၼ်းဢွၵ်ႇမႃးၵႃႈၼၼ်ႉၼႃႇ။ ဢၼမတၵ ဢမ်ႇႁၼ်ဝႆႉဢႃႈ ဢမ်ႇႁၼ်ဝႆႉ မီးဝႆႉယူႇ ဢမ်ႇႁၼ်ဝႆႉယူႇ မီးၽြႃးလဵဝ်ၵွႆးႁၼ် ယၢင်ႈယဝ်ႉၼႆႉ ဢၼ်ၸႂ်ၶႂ်ႈယၢင်ႈဢဝ်ၼၼ်ႉ မၼ်းပေႃး မိူဝ်ႈမၼ်းယၢင်ႈဢဝ်ၼၼ်ႉ မၼ်းပႃးမိူဝ်ႈမၼ်းတမ်းမိူဝ်ႈၵႆႈ မိူဝ်ႈယဝ်ႉၼႆႉ မိူဝ်ႈမၼ်းတမ်းၼၼ်ႉ မၼ်းပႃးမိူဝ်ႈမၼ်းယၢင်ႈ မၼ်းပေႃးၶုပ်ႉငိမ်း ၶုပ်ႉငိမ်း ဢၼ်မၼ်းၽုတ်းဢွၵ်ႇ ၽုတ်းဢွၵ်ႇမႃး ဢၼမတၵ မၼ်းဢမ်ႇႁၼ်ဝႆႉ မီးဝႆႉ ၼၼ်ႉၼႃႇ ဢတိတ်ႈ ဢၼႃႇၵတ်ႈ ပိတ်ႉၸုပၢၼ်ႇ ၵႃႇလသၢမ်ပႃးၼႆႉၵေႃႈ ၸိူင်ႉၼၼ်ၼႃႇ။ ၸင်ႇဝႃႈ ၶိူဝ်းသမ်ႇသရႃႇလႄႈ ၶိူဝ်းသင်ႇၶႃႇရၼႆႉၼႃႇ၊ သမ်ႇသရႃႇလႄႈ ၶိူဝ်းသင်ႇၶႃႇရၼႆႉ ၼႂ်းလိၵ်ႈၼၼ်ႉ မိူဝ်ႈၶမ်ႈဝႃးၼႆႉၵေႃႈ တၵႃႇၸရေးၼႃးလွၼ်ႉၼႆႉၵေႃႈ ႁေႃးၸိူင်ႉၼၼ်ၼၼ်ႉၼႆႉ မၼ်းပဵၼ် ၼႄဝႆႉထၢင်ႇသျႃးသျႃး ဢွၼ်ၵႆႉထွမ်ႇၵႆႉငိၼ်းၼႆႉ မၼ်းလီၵျႃႉ မၼ်းလီၵျႃႉ လိၵ်ႈၽိုၼ်ၼႆႉ။ လိၵ်ႈဢၽိၵုသႃႇရ မၼ်းၼႆႉၼႃႇ မုၼ်ၸၢင်းၶဝ် ဢၼ်လႆႈပေႃႉတီႈဢၼ်ၵုင်ႇၼၼ်ႉလႄႈ မၼ်းၶူပ်းၵၼ်ယဝ်ႉ မၼ်းၶူပ်းၵၼ်ယဝ်ႉ။ ၸမ်တေသွႆႈႁူဝ် ၸိူင်ႉလိၵ်ႈသုတ်ႉတၼ်ႇဝႆႉ ဢလၢင်းပေႃးၶႂ်ႈတူၵ်းႁူၵ်းၶၼ်ယဝ်ႉၼႆလႄႈ ၶဝ်ပဵၼ်ပေႃႉယူႇလၢႆပႅတ်ႈတင်းဝႃႈၼေႃႈ။ ယူႇလၢႆပႅတ်ႈတင်းဝႃႈၼႆ မၼ်းၵႃႈၼၼ်ႉဢဝ်တူဝ်လဵဝ်။ ၸိူင်ႉၼၼ်ၼႃႇ ဢၼ်ၵႃႈတႄႉ ဢၼ်ၵႃႈၼႆႉၵေႃႈ ၵႂၢမ်းပိင်းၺၢပ်ႈ ဢၼ်ၵႃႈတႄႉ ၸၢတ်ႈပၢင်လူင်ဝႆႉ ၵႃႈၼႃႇ ပုၼ်ႈယွၼ်းငိုၼ်းၼမ်လူင် ႁႃႉ ၸၢတ်ႈပၢင်လူင်လႄႈ ၵၢင်မိူင်းလႅင်းမႃး 8 ၼႃႇရီ ပေႃးထူဝ်းတူၺ်း ၵႃႈယူႇယူႇၼေႃႈ။ ၼၼ်ႉၵေႃႈ ၵႃႈတႄႉ ၵႃႈလူင်ၵႃႈလင်ဢႃႉ။ ၼႆလႄႈ ပိူၼ်ႈယွၼ်းငိုၼ်းၼမ်ၵူၺ်း ဢၼ်မၢၼ်ႇၼႆႉ။ ၼၢင်းဝႃႈ သမ်ႇသႃႇရ သင်ႇၶႃႇရ ၶၢတ်ႇပုတ်းသုတ်းၵႂႃႇၼင်ႇ တီႈႁဵတ်းၵၢၼ်ၼၼ်ႉၵမ်းလဵဝ်ဢႃႉ။ ဝႃႈၸိူင်ႉႁိုဝ်ၼႆ ၵုတရံ ဢၵုတရံ ၵမ်ႇမံ သင်ႇၶႃႇရၼ်ႇတိတိ သင်ႇၶႃႇရႃႇ ဝိၸုၼ်ႇဝႃႈမႃး ၵုတရံ ၵွင်းတီႈလီသေတေႃႇ ဢၵုတရံ ဢၵွင်းတီႈလီသေတေႃႇ ၵမ်ႇမံ ၵၢမ်ႇမဵဝ်းမဵဝ်း တုၵ်ႉၵု သင်ႇၶႃႇရၼ်ႇတိ ပြုလုပ်စေရန်တႃႇၵုင်ႇ ဢိတိ တရမႃႇ ထိုၸွင်ႇ သင်ႇၶႃႇရႃႇ သင်ႇၶႃႇရ မႄႈဢီႈ ၼၼ်ႉယဝ်ႉ တီႈတွင်းၼိူဝ်ဢႃႇယုၼ်ႇၼၼ်ႉယဝ်ႉ ယၢင်ႈယဝ်ႉ ယၢင်ႈယဝ်ႉ ႁဵတ်းၵၢၼ်ဢဝ်ၼႆ ၵႃႈတီႈၵၢၼ်ၼၼ်ႉ ပေႃးၸႂ်လီသႃႇယၢဝ်းၼႆ ပဵၼ်ၵုသလၵမ်ႇမၼၼ်ႉ၊ ပေႃးဢမ်ႇၸိူၵ်ႈၼႆၵေႃႈ ပဵၼ်ဢၵုသလၵမ်ႇမၼၼ်ႉၼႃႇ။ ၵုသူဝ်ႇၵၢၼ် ဢၵုသူဝ်ႇၵၢၼ် သွင်ၶႃ မႃးလပ်းမၢပ်ႈလႅင်း မၢပ်ႈလႅင်း တူၺ်းဢဝ်ၾႆးလၢင်းတူၵ်းမိူဝ်ႈဝႃးၼႃႇ။ မိူဝ်ႈၼႆႉ ႁၢင်ႈပေႃးမၢပ်ႈပႅတ်ႈ ဢဝ်ၾႆးယိင်ႈၽွႆႈၼႃႇ။ မိူၼ်ၼၼ်ၼႃႇ ၶႃပုတ်ႈလၢႆႈ ပုတ်ႈလၢႆႈၵႃႈၼႆႉ ပေႃးမၼ်းလႅင်းၵႂႃႇၼႆၵေႃႈ လႅင်းဢႃႈ။ ၼႆႉ မိူဝ်ႈတူၺ်းဢဝ်ၾႆးၵႃႈတီႈၼႆႉ ပၼ်ႁႃႁဝ်းၼႆႉၼႆႉၼႃႇ ၵုသူဝ်ႇၵၢမ်ႇပေႃႇ ဢၵုသူဝ်ႇၵၢမ်ႇပေႃႇဝႆႉၼႆႉ ပေႃးဢမၢတ်ႈသတိႁႅင်းယႂ်ႇဝႆႉၼႆတႄႉ ပေႃးဢုပၼႃႇ ဢပၼႃႇၸၢၼ်ႇမႃး မိူၼ်ၼင်ႇၾႆးဢၼ်လႅင်း ၾႆးၽၢၼ်ႇပျွင်းလူင်ၼိူဝ်ႁူဝ်ၼႆႉၼႆႉ မၼ်းမီးလပ်းသိင်ႇမႃးထႅင်ႈ။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၶႃပုတ်ႈၵၼ်ပဵၼ် တင်းၸႂ်သိုပ်ႇၵၼ် သိုပ်ႇၵၼ်ၼၼ်ႉ မိူၼ်တူၺ်းၾႆးမၢပ်ႈမႅင်း မၢပ်ႈမႅင်းၼႆႉၼႆႉ ၵမ်းလပ်းသိင်ႇပေႃႇမႃး ၵမ်းလႅင်းပေႃႇမႃး မၼ်းလုၵ်ႉၵႃႈလႂ်မႃးၼၼ်ႉၵေႃႈ ၾႆးၼၼ်ႉၸွင်ႇႁူႉတီႈမၼ်း လုၵ်ႉတီႈဢၼမတၵႃႉမႃးၼၼ်ႉ ႁူႉတီႈမႃး ၽုတ်းမႃးႁႅင်းလႄႈ မၼ်းပဵၼ်ဝၢင်းလီဢၢမ်း ထၢတ်ႈၸိူဝ်းၼၼ်ႉပဵၼ်မႃး လေႃးၵထၢတ်ႈ ယုၵ်ႉတြႃး ယုၵ်ႉၵၽွၵ်ႈပဵၼ် ၼၼ်ႉယဝ်ႉ။ ၼႆဝႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၶႃပုတ်ႈၵၼ်ပဵၼ် ႁွင်ႉဝႃႈသင်ႇၶႃႇရဝႃႈ။ ၼႆ ယေႃးၵီႇၶဝ် ပေႃးဢဝ်ၺၢၼ်ႇၵႅမ်ႁဵတ်းလႆႈ ယၢင်ႈယဝ်ႉ ယၢင်ႈယဝ်ႉၼႆ ပေႃးၶိူဝ်းသၢႆသင်ႇၶႃႇရ ၶၢတ်ႇပုတ်းသုတ်းၵႂႃႇၼႆ သုတ်းၵႃႈတီႈၼၼ်ႈၼၼ်ႉၵေႃႈ ပေႃးသုတ်းၵႂႃႇ ၽြႃးပေႃးၼႆထိုင် မၼ်းၵႂႃႇတီႈလေႃးၵုတ်ႉတရႃႇ မၼ်းပူၼ်ႉၼႄလေႃးၵ လေႃးၵုတ်ႉတရႃႇ လေႃးၵဢုတ်ႉတရႃႇ ဢလူၼ်ႇ မၼ်းပူၼ်ႉၼႄလေႃးၵၼႆႉ ပူၼ်ႉၵႃႈၼႆႉၵေႃႈ ၼႄလေႃးၵ ပူၼ်ႉတီႈမၼ်းႁဵတ်းၵၢၼ်ၼၼ်ႉယဝ်ႉ ပူၼ်ႉၵႃႈတီႈၼၼ်ႈယဝ်ႉၼႆ။ ၶိူဝ်းသမ်ႇသရႃႇၼႆႉၵေႃႈ ၸိူင်ႉၼၼ်ယဝ်ႉ။ သမ်ႇသရႃႇမၼ်းဝႃႈၸိူင်ႉႁိုဝ်ၼႆ ၶိူဝ်းသမ်ႇသရႃႇၼႆႉၵေႃႈ ပဵၼ်ဝႃႈ ၶၼ်ႇထႃႇၼဵၼ်ႇၸ ပတိပႃႇတိ ထႃႇတု ယႃႇရၼႃႇၼႃႇၸ ဢပေႃးသိၼင်ႇ ဝုတ်ႉတမႃႇၼ တၼ်ႇတရေႃးတိ ပဝုၵ်ႉၸတိ ၼႆႉ ၵႂၢမ်းပႃႇလိတေႃႇဝႃႈ လူဝႃႈတင်းပႃႇလိတေႃႇ ၸွင်ႇၼႅတ်ႈၼႄ ၼၵ်းၼႃၼႆလႄႈ ဢယုင်ႇတြႃး ၶဝ်ပေႃးမီးၼၼ်ႉၼႃႇ။ ဝႃႈၸိူင်ႉႁိုဝ်ၼႆ ဢၼ်ဝႃႈ ၶၼ်ႇထႃႇၼင်ႇ ယုၵ်ႉၼၼ်ႇၼၽျႃႇငႃႇ ၶၼ်ႇထႃႇတု ပတိပတိၸ ဢသဵင်ႇတေႇလၵင်ႇ ထႃႇတု ယႃႇရၼႃႇၸ ထႃႇရယႃႇရၼႃႇတု ပတိပတိၸ ဢသဵင်ႇတေႇလၵင်ႇ ဝုတ်ႉတမႃႇၼ ၸိတ်ႉယၸိၼ်ႇလီၼေႇယတိၵု တၼ်ႇတရေႃးတိ ဝုတ်ႉတမႃႇၼ ဢသဵင်ႇမပျႃႇ ဢၽႃႇၽႃႇၼ ထႃႇရ ဝုတ်ႉတမႃႇၼ ၸိတ်ႉယၸိၼ်ႇလီၼေႇယတိၵု တၼ်ႇတရေႃးတိ တၼ်ႇတရႃႇႁူႇဢိ ပဝုၵ်ႉၸတိ သူဝတ်ႉဢိ။ ဢၼ်ၶၼ်ႇထႃႇ ၶၼ်ႇထႃႇ သိုပ်ႇၵၼ် ယုၵ်ႉၶၼ်ႇထႃႇ ၼၢမ်ႇၶၼ်ႇထႃႇ သိုပ်ႇၵၼ် ယုၵ်ႉၶၼ်ႇထႃႇ ၼၢမ်ႇၶၼ်ႇထႃႇ သိုပ်ႇၵၼ် ဢၵျွင်းဢၵျူဝ်း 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 တိၵ်းတိၵ်းၼႆႉ သမ်ႇသရႃႇဝႃႈ ၽဝသမ်ႇသရႃႇ ထၢင်ႇတေဝႃႈ တၢႆႁဵတ်းၸၢတ်ႈၼႆႉ ၵႂႃႇၵိူတ်ႇၸၢတ်ႈၼႃႈ တၢႆၸၢတ်ႈၼႃႈ ၵိူတ်ႇၸၢတ်ႈပုၼ်ႉ ၵိူတ်ႇၸၢတ်ႈပုၼ်ႉ ၵႂႃႇၵိူတ်ႇၸၢတ်ႈပုၼ်ႉ ၸွင်ႇတေႁွင်ႉသမ်ႇသရႃႇ ၵိုဝ်းမၼ်းပဵၼ်ယူႇတူဝ်ၸႂ် သတ်ႉတဝႃႇၼႆႉ လွၼ်ႉလွၼ်ႉ ႁဝ်းဢမ်ႇႁၼ် ဢၼ်ႁဝ်းဢမ်ႇႁၼ် ဢမ်ႇႁူႉလႄႈ ပဵၼ်ဢဝိၵ်ႉၸႃႇသဵင်ႈသဵင်ႈဢေႃႈ။ ဢဝိၵ်ႉၸႃႇသဵင်ႈသဵင်ႈ ႁႂ်ႈပေႃးႁၼ်မႃးတီႈသမ်ႇသရႃႇၼႆႉ ပေႃးၼႆ မီးၵျၢင်ႉတၢင်းၵမ်မႁႃႇသတိပထၢၼ်ႇ ဢၼ်ဝႃႈမႃးမိူဝ်ႈၵႆႈၼၼ်ႉ မၼ်းႁၼ်တႄႉ မုၼ်ၸဝ်ႈႁေႃးၵႃႈၼႆႉ တႄႉၵႃႈၶဝ်ယုမ်ႇၵႃႈၼႆႉၵေႃႈ ယႃႇပေယုမ်ႇ ႁႂ်ႈမၼ်းႁၼ်ၶိုၼ်း ၵမ်းလဵဝ်ၼၼ်ႉၼႆႉ ႁၼ်ၶိုၼ်းၼႂ်းတူဝ်ၸႂ် ၽႂ်တူဝ်ၸႂ်မၼ်း ဢၼ်မုၼ်ၸဝ်ႈႁေႃးၵႃႈၼႆႉ ယိၼ်းၶၢဝ်ႇၵွႆးၼေႃႈ ႁႂ်ႈမၼ်းႁၼ်ထိုင်တီႈၼႂ်းတူဝ်ၼႂ်းၸႂ် ပရိသတ်ႈတၵႃႇၶဝ် တင်းမူတ်းတင်းသဵင်ႈၼၼ်ႉ ယႃႇပေၶၢမ်ႇၶျေႃႉလႃးလႃး လုၵ်ႈၸၢႆးပေႃႈၼင်ႇ ယႃႇပေၶၢမ်ႇၶျေႃႉလႃးလႃး လုၵ်ႈယိင်းမႄႈၼင်ႇ လုၵ်ႈပေႃႈတႄႉမႄႈဝႃႈ လူင်လင်လႄႈ ႁင်းၽႂ်မၼ်းၼႆႉ ၵူၼ်းၸၢႆး ပေႃးထဝ်ႈႁင်းၽႂ်မၼ်းဢဝ်ၼႃႇ လူဝ်ႇၶတ်းၸႂ်ၵျူဝ်းၸႃး လူဝ်ႇၶတ်းၸႂ်ၵျူဝ်းၸႃး။ ၼႆႉ ဢၵျွင်းသမ်ႇသရႃႇၼႆႉၼႆၵေႃႈ မၼ်းၶၢတ်ႇပုတ်းသုတ်းၵႂႃႇၼႆ သုတ်းတီႈၵၢၼ်ၼၼ်ႉၼင်ႇၵဝ်ႇယဝ်ႉ သုတ်းတီႈၼႃႈၵၢၼ်ၼၼ်ႉၼင်ႇၵဝ်ႇယဝ်ႉ။ မိူဝ်ႈပၢၼ် လၵ်ႉထၵ်ႉတေႃႇၵေႃးတမ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ထၢင်ႇသဵင်ႈမီးယူႇ ရႁၢၼ်း 30 ၼၼ်ႉ ၵႂႃႇၵျၢင်ႉတီႈၼႂ်းထိူၼ်ႇႁေ လီလီငၢမ်းငၢမ်းလႄႈ ၵႂႃႇၵျၢင်ႉတီႈၼႂ်းထိူၼ်ႇႁေ လီလီငၢမ်းငၢမ်း။ ဢွၵ်ႇဝႃႈ ပေႃးဝရၼႃႇပိဝ်ႉၼၼ်ႉ ၶိုၼ်းမႃးပူႇၸေႃႇၵၼ်ႇတေႃး ပုတ်ႉထၶမ်းၽြႃးပဵၼ်ၸဝ်ႈ ၶဝ်ႈမႃးၼႆ ၸဝ်ႈဢႃႇၼၼ်ႇတႃႇ သမ်ႉလူင်းလၢင်ႈၵႂႃႇတၵႃႇႁဝ်း ၵႃႈယၢမ်ႈယိၼ်းၸႂ်ၼႆၼၼ်ႉ ဝတ်ႉထုၼၼ်ႉ ၸဝ်ႈဢႃႇၼၼ်ႇတႃႇ လူင်းလၢင်ႈၵႂႃႇ ႁူပ်ႉပၼ်တီႈၶူးလႆလူင် ၶူးလႆဢုတ်ႇၸိူင်ႉ ၶူးလႆထမ်ႇမယုင်ႇႁဝ်းၼႆႉၵႂႃႇ။ ပေႃးႁူပ်ႉပၼ်ၵႃႈၼၼ်ႉ ၸဝ်ႈဢႃႇၼၼ်ႇတႃႇ ငိူင်ႉပၼ်တၢင်းႁေ ၸဝ်ႈရႁၢၼ်း 30 ၼႆႉ ၶိုၼ်ႈမိူဝ်းၸူးထမ်ႇတေႃႇၽြႃးပဵၼ်ၸဝ်ႈဢႃႈ။ ပေႃးမိူဝ်းၶုပ်းဝႆႈၸိုင်ၼႆႉ ၽြႃးပဵၼ်ၸဝ်ႈ ဝႃႈၼႆၸိုင် ၸင်ႇဝႃႈ မိူဝ်ႈပၢၼ်လၵ်ႉထၵ်ႉတေႃႇၽြႃးပဵၼ်ၸဝ်ႈၼၼ်ႉတႄႉ ဢုၵ်ႉၶႃႇတိတိယုပုၵ်ႉၵူဝ်ႇပိူၼ်ႈမီးဢႃႈ၊ ဝိပိၼ်ႇၸိတိယုပုၵ်ႉၵူဝ်ႇပိူၼ်ႈမီးဢႃႈ ၼေႃႈ။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇၵေႃႈ ပူၼ်ႉလူင်းၵႂႃႇ ၶဝ်ႈၵုတိထၢင်တႃႇ ၵမ်းၼႆႉ ရႁၢၼ်း 30 ၼႆႉ မိူဝ်းၶုပ်းဝႆႈတီႈၽြႃးပဵၼ်ၸဝ်ႈ၊ ၺၢၼ်ႇတေႃႇတႃၶမ်းၽြႃးပဵၼ်ၸဝ်ႈ ႁၼ်ယဝ်ႉ ဝႃႈၼႆ။ ရႁၢၼ်းၶဝ် ၸူဝ်ႈသူၸဝ်ႈ ၶုပ်းဝႆႈယူႇၼႆႉ ဢိရိယႃႇပုၵ်ႉပဵၼ်ယူႇၵႃႈႁိုဝ်ယဝ်ႉ၊ လုၵ်ႉၵႂႃႇၵႃႈႁိုဝ်ယဝ်ႉၼႆ ၽြႃးၸဝ်ႈပၼ်သတိၵႃႈၼႆႉ ၶဝ်ၸဝ်ႈဢဝ်ၺၢၼ်ႇၼႆႉ မႃးၵႅမ်ၵမ်းလဵဝ်ၼႃႇ၊ ပေႃးၺၢၼ်ႇမႃးၵႅမ်ဢႃႈ ၶုပ်းယဝ်ႉ ၶီႈယဝ်ႉ ငွၵ်ႈၶိုၼ်ႈယဝ်ႉၼႆ။ မၢင်ၸဝ်ႈၵေႃႈ ၽုပ်ႉၼႆ လႆႈၵႂႃႇမိူဝ်ႈၽွင်းငွၵ်ႈၶိုၼ်ႈဢႃႈ၊ မၢင်ၸဝ်ႈၼႆႉၵေႃႈ ၽုပ်ႉၼႆ လႆႈၵႂႃႇမိူဝ်ႈၽွင်းၵူမ်ႈလူင်းၵႂႃႇ၊ မၢင်ၸဝ်ႈၵေႃႈ လႆႈမိူဝ်ႈၶီႈ။ တင်းသဵင်ႈ ရႁၢၼ်း 30 ၼႆႉ ပႃႇၼသီႇတေႃႇမုၼ်ၶမ်းၽြႃးပဵၼ်ၸဝ်ႈၵမ်းလဵဝ် လႆႈပႃးပိၺ်ႇၺၢၼ်ႇႁေယဝ်ႉၼႆ ၶုပ်းဝႆႈၸိၼ်ႇယႃႉၶမ်းၽြႃးၼႆ သၢၼ်ႇၶိုၼ်ႈၽႃႉၵႂႃႇၵမ်းလဵဝ်ဢႃႈ။ ၸဝ်ႈဢႃႇၼၼ်ႇတႃႇ ပျၢၼ်ႇၼင်ႇၵုတိထိုင်မႃး ထိုင်မႃးထၢမ်တေႃႇၽြႃးပဵၼ်ၸဝ်ႈဝႃႈၼႆ မႁၼ်ရႁၢၼ်းၼႆႉၵမ်းၼႆႉ ပုတ်ႉထၽြႃးပဵၼ်ၸဝ်ႈလီၶႃႈၼေႃႈ။ မိူဝ်ႈၵႃႈရႁၢၼ်းဢၵၼ်ႇတုၸိူဝ်းၼၼ်ႉ မႃးတီႈထၢမ်ၽြႃးပဵၼ်ၸဝ်ႈလီၶႃႈႁိုဝ်ၼႆ မႃးဢိူဝ်ႈ ၼၼ်ႇတႃႇၼႆ ၸွၵ်းၵႂၢင်လႄႈသဵင်ႈဢဝ်လီၶႃႈ ၵႂၢင်လႄႈသဵင်ႈၼႆႉ ၽႅဝ်ၵႂႃႇၼိူဝ်ၽႃႉယဝ်ႉ ၽႅဝ်ၵႂႃႇၼိူဝ်ၽႃႉယဝ်ႉ။ သၢၼ်ႇၵႂႃႇ ၽြႃးပဵၼ်ၸဝ်ႈၼႄပၼ်ၸိူဝ်းၼၼ်ႉၸႃႉၵႂႃႇၼႃႇ။ ၸိုင်ပဵၼ်ငၢႆႈလူင်ငၢႆႈလၢင်လီၶႃႈ ၽြႃးပဵၼ်ၸဝ်ႈလီၶႃႈ။ ငၢႆႈဢမ်ႇၸႂ်ႈဝႃႈ ယႃႇဝႃႈၼၼ်ႉၸႂ်ႈ၊ ငၢႆႈဢမ်ႇၸႂ်ႈ၊ ငၢႆႈဝႃႈယႃႇဝႃႈ ငၢႆႈယႃႇဝႃႈ မၼ်းမႅၼ်ႈတီႈၼႆဝႃႈ။ ၼႆၼႃႇ မၼ်းမႅၼ်ႈတီႈမၼ်းဝႃႈ ႁႂ်ႈမႅၼ်ႈတီႈမၼ်း ၽွင်းပိတ်ႉၸုပၢၼ်ႇ တင်းတူဝ်လႄႈၸႂ် ၸႂ်လႄႈတူဝ် တင်းၺၢၼ်ႇၼႆႉ ပၵ်းသႂ်ႇၼၼ်ႉ ၵႃႈတီႈၼႆႈၼႆႉ ပဵၼ်တူၺ်းႁိၵ်ႈၵႄႈတီႈႁိၵ်ႈၵႄႈ ပေႃးၺၢၼ်ႇသေၼႆႉ ပဵၼ်တီႈႁိၵ်ႈၵမ်းလဵဝ်ဢႃႈ။ တီႈၼႆႉ မၼ်းႁေႃးသၢမ် ယုၵ်ႉယဝ်ႉၼႆႉ ဢၼ်ၶႂ်ႈယုၵ်ႉၼႆႉ ပဵၼ်ၸႂ်ၼႆႉ ယုၵ်ႉယဝ်ႉ ဢၼ်ယုၵ်ႉၼႆႉ ပဵၼ်တူဝ်ၼႆႉ ယုၵ်ႉယဝ်ႉ ဢၼ်ဢဝ်မႃးသတိတြႃး ပၵ်းသႂ်ႇၼၼ်ႉ ပဵၼ်ၺၢၼ်ႇ။ ၶဝ်သၢမ်ဢၼ်ၼႆႉ ၸင်ႇႁွင်ႉဝႃႈ တီႈႁိၵ်ႈ တီႈႁႅၵ်ႈတႃႇလီလူဝ်ႇဝႃႈၼႆဢႃႈ ႁႅၵ်ႈၵေႃႇငဝ်ႈမၼ်းၼေႃႈ။ ၵႃႈပဵၼ်ပုၵ်ႉၵူဝ်ႇလႆႈမၵ်ႉလႆႈၽူဝ်ႇလႆႈၼိပ်ႉပၢၼ်ႇ တင်းမူတ်းတင်းသဵင်ႈ တူၺ်းႁိၵ်ႈပုၵ်ႉၵူဝ်ႇလႆႈၵႂႃႇၼႆႉ ပၢင်ၵေႃႈမီး ပဵၼ်တီႈႁိၵ်ႈပုၵ်ႉၵူဝ်ႇလွၼ်ႉလွၼ်ႉ တင်းမူတ်းတင်းသဵင်ႈလႄႈ လႆႈၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇယဝ်ႉ။ ၸင်ႇဝႃႈ ဢၼ်ႁဝ်းၵျၢင်ႉၵမ်မႁႃႇသတိပထၢၼ်ႇတြႃး ၽြႃးပဵၼ်ၸဝ်ႈၼႆႉ ပေႃးၼႆၵေႃႈ ၵျၢင်ႉၵမ်မႁႃႇသတိပထၢၼ်ႇတြႃး ၽြႃးပဵၼ်ၸဝ်ႈ ဢၼ်မႃးတွင်းၼိူဝ်တူဝ်ၼိူဝ်ၸႂ်ၼႆႉ ႁႂ်ႈမၼ်းပဵၼ်မႃး ၸိူဝ်ႉမၵ်ႉၸိူဝ်ႉၽူဝ်ႇဝၢင်း လႆႈတီႈႁိၵ်ႈၼႆႉၵေႃႈ ပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇယဝ်ႉႁိုဝ်။ ႁႂ်ႈပေႃးလႆႈမႃး ႁူႉၸၵ်းမႃးတီႈရုပ်ႈတြႃး ၼၢမ်ႇတြႃး ၼႃႇမရူႇပပရိတ်ႉသေႇတၺၢၼ်ႇတြႃး လီလီငၢမ်းငၢမ်းၼႆႉ ပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇယဝ်ႉႁိုဝ်။ ၸိူဝ်းၼၼ်ႉႁေလႄႈ ယိင်းယိင်းၸၢႆးၸၢႆး ၶိင်းၼၢႆးပူႇယႃႈ ၸဝ်ႈၶႃႈတင်းလၢႆၶဝ် ဢၼ်ဝႃႈလႆႈၵျုင်ႇပူၵ်းၶူပ်ႉၺႃးသႂ်ႇ သႃႇသၼႃႇလူင်ပုတ်ႉထၸဝ်ႈႁေလႄႈ လႆႈမႃးၺႃး ၼီးၵျၢင်ႉၼီးၵမ်ၼႆၸိုင် ၼီးၵျၢင်ႉၼီးၵမ်ၼႆၸိုင် ဢၼ်ၼႆႉ ႁဝ်းၸဝ်ႈမိူင်းၼွင်ဝႃႈတႄႉ မၢၼ်ႇၵၢၼ်ႇၸိုဝ်ႈၸႂ်ႈယဝ်ႉ ဝႃႈၼႆယဝ်ႉ။ ၽႂ်ၶႂ်ႈထဵင်ၸိူင်ႉႁိုဝ်ထဵင် ၽႂ်ၶႂ်ႈတွပ်ႇၸိူင်ႉႁိုဝ်တွပ်ႇၼႆတႄႉ တၢႆပဵၼ်တၢႆ လိပ်းပဵၼ်လိပ်းၼႆတႄႉ တိုၼ်းဢမ်ႇၽႃႈလႆႈသေပွၵ်ႈယဝ်ႉ ဢမ်ႇၽႃႈလႆႈသေပွၵ်ႈ။ ပဵၼ်ၸိူင်ႉၼႆၼႆႁေလႄႈ လဵၵ်ႉယႂ်ႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆးၶဝ်ၵေႃႈ လီသႂ်ႇၸႂ်သႂ်ႇၶေႃး ယုမ်ႇယမ်ၵၼ်လီလီငၢမ်းငၢမ်းသေယဝ်ႉ ၼီးၵျၢင်ႉၼီးၵမ် ႁဝ်းၸၢင်ႈမႃးၺႃးယဝ်ႉ ၼႂ်းသႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ ၼႆလႄႈ ယႃႇပေၶၢမ်ႇၶျေႃႉၵၼ်လႃးလႃး ပေႁဵတ်း ၸိူင်ႉႁဝ်းဝႃႈမိူဝ်ႈဝႃးၼႃႇ ယႃႇပေႁဵတ်းရႁၢၼ်းမွင်ႇၶူဝ်ယူႇ၊ ယႃႇပေႁဵတ်းၵူၼ်းယိင်းမွင်ႇၶူဝ်၊ ယႃႇပေႁဵတ်းၵူၼ်းၸၢႆးမွင်ႇၶူဝ်ယူႇ။ ၼႂ်းၵႄႈၵၢင်မၼ်း ၸိူဝ်းၼၼ်ႉၼႆႉ တီႈၼႆႈ သူတၵႃႇၼႆႉ ႁဝ်းမုၼ်ၸဝ်ႈၼႆႉ ပဵၼ်မွင်ႇၶူဝ်ပႅတ်ႈလၢႆလၢႆၼႆႉ ၵူၼ်းၼမ်ၸၢင်ႈၵဝ်ၼႃႇ။ ႁဝ်းဝႃႈ မွင်ႇၶူဝ်ၸိူင်ႉႁိုဝ်လႃႇ ၵႃႈဢၼ်မၢတ်ႈလႆႈတွင်းလႆႈတင်းသဵင်ႈ ပဵၼ်မွင်ႇၶူဝ်လွၼ်ႉလွၼ်ႉ။ ပေႃးဢဝ်ၸွမ်းမႃးလူႇတေႃႇၽြႃးပဵၼ်ၸဝ်ႈဝႃႈ မေႃးၶၵႃႇလမၸ်ႉၶိၼိ တေႃႇၶိင်ႇဢလႃႇၵုၼ ၶေႇပယေႇမၼေႇယႃႇ ဢမ်ႇလီလိုဝ်ႈႁေပွၵ်ႈ ဢမ်ႇလီယူႇလၢႆႁေပွၵ်ႈ ၽြႃးပဵၼ်ၸဝ်ႈဝႃႈၼႆ။ ဢၼ်ႁဝ်းယူႇလၢႆ ပဵၼ်မွင်ႇၶူဝ်ယူႇမၼ်းၼေႃႈ။ ၸႂ်တႄႉဝႃႈ ၶႂ်ႈလႆႈၼိပ်ႉပၢၼ်ႇယူႇၵဝ်ၼႆ။ ၵူၺ်းၵႃႈ ႁႂ်ႈမၼ်းဢဝ်ၶူဝ်ပူၼ်ႉလိူၼ် ပူၼ်ႉဝၼ်း ပူၼ်ႉပီ ပူၼ်ႉဝူင်ႈၵႂႃႇႁေလႄႈ ဢမ်ႇၵျၢင်ႉၵမ်သင် ၵျၢင်ႉၵမ်ဢထုၵ်ႉတြႃး မိူဝ်ႈၽႅဝ်ႁိူဝ်းယဝ်ႉၼႆၵေႃႈ ဢိုၼ်လိုၼ်း ဢိုၼ်လိုၼ်းႁေလႄႈ မိူဝ်ႈလုၵ်ႉမႃးၵေႃႈ ဢမ်ႇမၢတ်ႈဢမ်ႇတွင်း၊ ၼွၼ်းပႆႇလပ်းၵေႃႈ ဢမ်ႇမၢတ်ႈဢမ်ႇတွင်း၊ မိူဝ်ႈႁိူဝ်ႉမႃးၼၼ်ႉၵေႃႈ ဢမ်ႇမၢတ်ႈဢမ်ႇတွင်း၊ ၵူႈၶိင်ႇၵူႈၸူဝ်ႈၵူႈယၢမ်း မိူဝ်ႈၵိၼ်မိူဝ်ႈယမ်ႉၵေႃႈ ဢမ်ႇမၢတ်ႈဢမ်ႇတွင်း။ ပေႃးဢမ်ႇမၢတ်ႈဢမ်ႇတွင်းၵေႃႈၼႆ ရႁၢၼ်းၼၼ်ႉၵေႃႈ ၶႅၼ်းယၢပ်ႇယၢၼ်ၽၢၼ်ယၢပ်ႇၼႃႇယဝ်ႉ။ တၵႃႇတၵႃႇမႃးၶဝ် တင်းမူတ်းတင်းသဵင်ႈၼႆႉၵေႃႈ ပဵၼ်ၼၼ်ယဝ်ႉ။ မိူၼ်ၸိူင်ႉၾႆးမၢပ်ႈမဵင်းၼႆႉ ဢၵုသူဝ်ႇၽုၵ်ႇသႂ်ႇ ၽုၵ်ႇသႂ်ႇဝႃႈတၢၼ်ႇႁဝ်း မိူဝ်ႈသူၺ်ႇၼူၺ်ႇၵၼ်တြႃးၵၼ်ၼႂ်းၵႆႈၼၼ်ႉၼႃႇ ၼႂ်းၵျၢမ်းၵၼ်ၼၼ်ႉၼႄဝႆႉ မၼ်းဝႃႈၸိူင်ႉႁိုဝ်ၼႆ ၸဝ်ႈသၢႆတေႃႇလူင်ပၢၼ်ႇၵဝ်ႉၵျွၵ်ႉမႄးဝႃႈ ၵူၼ်းဢမ်ႇမၢတ်ႈဢမ်ႇတွင်း ရႁၢၼ်းၶဝ် ဢၼ်ဢမ်ႇၵျၢင်ႉၵမ် ပိတ်ႉၸဝၵ်ႉၶၼႃႇတြႃး ဢၼ်ဢမ်ႇသွင်ႇၵဵၼ်ႇ ဢၼမၼ်ႇတဝတ်ႉထု ဢသ မီးၵႂႃႇၸိူဝ်းၼၼ်ႉ မိူဝ်ႈၼႆႉယိူင်း ဢပႃႇတုၵၼ်ႇၼႆႉ ၼူၵ်ႉၶေႃႇတူဝ် မိူၼ်ၸိူင်ႉပီၵူၺ်ႈဝႃႈ ငပျေႃးၽူးတလူႇၼႆဝႃႈ မၼ်းၸဝ်ႈဝႃႈၼႃႇ မိူၼ်ၸိူင်ႉပီၵူၺ်ႈ ပဵၼ်ထၢတ်ႈပဵၼ်ထၢတ်ႈဝႆႉ ၸိူင်ႉၼၼ်ၼၼ်ႉယဝ်ႉၼႆ။ ဢၵုသူဝ်ႇၵၢမ်ႇ ၽုၵ်ႇသႂ်ႇ ၽုၵ်ႇသႂ်ႇၼႆၵေႃႈ လႅမ်ၸူးလူးဝႆႉ သင်ၸိူဝ်ႉႁၼ်တူဝ်မၼ်းၼေႃႈ။ တူဝ်ၼႆႉ ပေႃးဢမ်ႇႁၼ်လႆႈ ၵူမ်ႇလူင်းၶေႃဝႆႉ ၸိူင်ႉၼၼ်ယဝ်ႉ။ ၼင်ႇဢၵုသူဝ်ႇၵၢမ်ႇၼၼ်ႉ လႆႈသဵင်ႈၵႂႃႇ သဵင်ႈၵႂႃႇၼႆ ၶတ်းၸႂ်လႄႈ ၶိုၼ်းဢဝ်တူဝ်ၸႂ်ႁဝ်းၸဝ်ႈၵဝ်ႇ ၼႆႉ ပၢႆမႆထေႃသႂ်ႇ သႂ်ႇလေႃးလႆႈ လွင်ႈလၢႆးလိၵ်ႈ လူင်လူႉလူင်လူတ်း မၼ်းယုင်ႈၼုင်ႈၼမ်မႃး ပဵၼ်ႁႂ်ႈမၼ်းယုင်ႈယူႇၼၼ်ႉၼႆႉ ႁႂ်ႈႁၼ် ပၢႆမႆထေႃသႂ်ႇမၼ်းၼႆႉၵမ်း ဢဝ်မၢတ်ႈသတိၼႆႉ မၼ်းပိုတ်ႇငၢပ်ႈပၢၵ်ႇပႅတ်ႈ ဢၵုသူဝ်ႇၵၢမ်ႇတြႃးၼႆႉ။ ဢၼ်ၸႂ်ႁွမ်းပွမ်းဢၼ်ၼၼ်ႉ မၼ်းလႆႈတိႁိၵ်ႈၼႆႉ။ ဢၼ်တိႁိၵ်ႈၼႆႉ ပဵၼ်မဵဝ်း ဢၼ်လႆႈမၵ်ႉလႆႈၽူဝ်ႇ လႆႈၼိပ်ႉပၢၼ်ႇလွၼ်ႉလွၼ်ႉယဝ်ႉ။ ဢၼ်ဝႃႈ တူၺ်းႁိၵ်ႈလႄႈ လႆႈၼိပ်ႉပၢၼ်ႇၵႂႃႇ ဢၼ်ဝႃႈၼၼ်ႉတႄႉ သမ်ႉဢဝ်ပိတၵၢတ်ႈသၢမ်ၵွင် တူၺ်းႁႂ်ႈပေႃးၸွတ်ႇ သမ်ႉပေႃးႁူင်ႈႁႂ်ႈတူဝ်ၼႆႉၵေႃႈ မၼ်းပႆႇႁၼ်ၵူၺ်း။ မၼ်းပဵၼ်တီႈပုၵ်ႉၵူဝ်ႇလၢၼ်ႉလွၼ်ႉဢၼ်ၼၼ်ႉ။ ၽြႃးမိုၼ်ႇသူႇသႅၼ်သူႇၵေႃႈ ဢမ်ႇႁေႃးႁႂ်ႈပွၵ်ႈတူၺ်းႁိၵ်ႈပုၵ်ႉၵူဝ်ႇလႆႈၼိပ်ႉပၢၼ်ႇၼၼ်ႉ ပဵၼ်တီႈႁိၵ်ႈပုၵ်ႉၵူဝ်ႇလၢၼ်ႉလွၼ်ႉၼႆ ၼႄဝႆႉၸိူင်ႉၼၼ်ယဝ်ႉ။ ၸင်ႇဝႃႈ ႁႂ်ႈမၼ်းပဵၼ်ၺႃႇၼတၢင်းပယုၵ်ႉ ဢၼ်ဝႃႈၼၼ်ႉ ၺၢၼ်ႇႁႂ်ႈမၼ်းသဵင်ႈဢႃႈ မိူဝ်ႈယုၵ်ႉ မိူဝ်ႈယိုၼ်း မိူဝ်ႈယိပ်း မိူဝ်ႈပွႆႇ မိူဝ်ႈၽႃႈ ယုၵ်ႉယဝ်ႉၼႆ ၸႂ်သႂ်ႇမၼ်းႁွႆး။ ပေႃးၶႂ်ႈသဵတ်ႈၸႃႇတြႃးၼႆၵေႃႈ ဢၼ်ၶႂ်ႈယုၵ်ႉၼႆႉ ပဵၼ်သမုတယသဵတ်ႈၸႃႇ ယိုၼ်းယဝ်ႉ ယုၵ်ႉယဝ်ႉၼႆ ဢေႃႈ ဢၼ်လႆႈယုၵ်ႉၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်မၢတ်ႈတွင်းဢၼ်ၼၼ်ႉ မၵ်ႉၵသဵတ်ႈၸႃႇၼႆႉ မၵ်ႉၵင်ႇပႅတ်ႇပႃးၼႆႉ ယဝ်ႉတူဝ်ႈၵၼ်ၼၼ်ႉမူတ်းဢႃႈ တီႈယုၵ်ႉၼၼ်ႉၼႃႇ တီႈမၢတ်ႈတွင်းၼၼ်ႉၼႃႇ ပဵၼ်မၵ်ႉၵသဵတ်ႈၸႃႇ။ ၽွင်းမၢတ်ႈတွင်းၼၼ်ႉ ပေႃးၼႆ လေႃးၽ တေႃးသ မေႃးႁ မႃးပဵၼ်ၼႃႇ ၶျုပ်ႉၺိုင်ႈဢၼ်ၼၼ်ႉ ပဵၼ်ၼိရေႃးထသဵတ်ႈၸႃႇၼႃႇ လေႃးၵီႇမၵ်ႉ ပဵၼ်ၼႂ်းလေႃးၵီႇမၵ်ႉဝႆႉ။ ဢေႇၵႃႇယၼမၵ်ႉၼႆႉ ပဵၼ်မၵ်ႉဢၼ်လဵဝ်ၼိုင်ႈၼႆႉ တင်းလေႃးၵုတ်ႉတရႃႇမၵ်ႉ တေမႃးသိုပ်ႇဢဝ်ၼႂ်းၶမ်ႈဝႃးၼၼ်ႉၵေႃႈ ႁေႃးပၼ်ၼႂ်းၶုၼ်လႄႈၵႃႈၶဝ်တီႈၼၼ်ႉၵေႃႈ တေတီႉဝႆႉယဝ်ႉၼႃႇ ၼႄဝႆႉယဝ်ႉလႄႈ ပိူဝ်ႈၼႆ ယႃႇပေၶၢမ်ႇၶျေႃႉၵၼ်လႃႈ လႃႈၼီႈၵျၢင်ႉၼီႈၵမ်ၼႆႉ မၢၼ်ႇၵၢၼ်ႇၸိုဝ်ႈၸႂ်ႈယဝ်ႉ မၢၼ်ႇၵၢၼ်ႇၸိုဝ်ႈၸႂ်ႈယဝ်ႉၼႆႁေလႄႈ ယုမ်ႇယမ်ၵၼ်ၵႂႃႇ ၵူႈတိုၵ်းၵူႈတႃႇ ၵူႈဝၢၼ်ႈၵူႈမိူင်း ဢၽွႆႉၶဝ်တင်းမူတ်းတင်းသဵင်ႈၼၼ်ႉ ပဵၼ်ၶိုၼ်းမိူဝ်းထိုင်ၵႂႃႇ တီႈၵၢၼ်ၽႂ်ၵျွင်းမၼ်း မုၵ်ႉၽႂ်ၸုမ်းမၼ်း ဝၢၼ်ႈၽႂ်မိူင်းမၼ်းၼၼ်ႉၼႆၵေႃႈ ဢမ်ႇပဵၼ်ၽုၺ်ႇၼိုင်ႈ တၵ်းပဵၼ်ၽုၺ်ႇၼၼ်ႉ ၶတ်းၸႂ်ၵျူဝ်းၸႃး ဢႃးထုၵ်ႇၵၼ် ႁင်းၽႂ်ႁင်းမၼ်း ယႂ်ႇၼမ်ၼမ်။ ပေႃးပဵၼ်ၽုၺ်ႇယဝ်ႉ ဢၼ်ၼၼ်ႉ ႁႂ်ႈပေႃးႁိမ်ၵၼ်ၼႆႉ ႁႂ်ႈပေႃးႁိမ်ၵၼ်ၼႆႉ တုၵ်ႉတႃႇ ပိူၼ်ႈဝူၺ်ႇၵိူဝ်ဝၢၼ်ဝႃႈ မိူဝ်ႈၼႆႉ ဢိူဝ်ႈ ၼႆ သိၼ်ႈပေႃးလွၼ်ႉပေႃးလႅၼ်ႈ ၵူၼ်ပေႃးလွၼ်ႉပေႃးလႅၼ်ႈၼႆ ၼႅတ်ႈၵႂႃႇၵူႈ ဢမ်ႇတၼ်းလႆႈၵိူဝ်ဝၢၼ်ၼေႃႈ။ ႁႃႉ တုၵ်ႉတႃႇပိူၼ်ႈၽုၺ်ႇၶႂၢင်ႇတြႃးၼႆႉၵေႃႈ လႆႈဝႃႈ ဢႃးထုၵ်ႇဢွၼ်တၢင်းပိူၼ်ႈ ႁႂ်ႈလႅၼ်ႈ ႁႂ်ႈၵူၼ်ပေႃးလွၼ်ႉၼၼ်ႉ တေဢမ်ႇပဵၼ်ႁိုဝ်ပွၵ်ႈ။ ၼၼ်ႉႁဵတ်းၸၢႆးမွင်ႇၶူဝ်လူင်ၼႆႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼေႃႈ။ ၵျူဝ်းၸႃးၵႂႃႇၼႆႉ တြႃးၼႆႉ မုၼ်ၸဝ်ႈၵေႃႈၶိုၼ်းၼႃႇ ၵွႆးမၼ်းၵႆႉယၢမ်ႈႁေႃးၼႃႇၼႆႉ မၼ်းလိူဝ်ၸႂ် သဵင်ၶူႈလင်ဝတ်ႉတၼ်ဝႆႉ တၵႃႇၶဝ်ထွမ်ႇဢဝ်ၵၼ်ၼႆႁေလႄႈ ၵွႆးၵႃႈ ဝႃႈပုတ်းဝႃႈၶၢတ်ႇဝႃႈၵႂႃႇၸိူင်ႉၼင်ႇၼႆၼႆႉ ၵႂၢမ်းသုင်းမႃး ဢေႃးဝႃႇတ ၶမ်ႈၼႆႉ မႃးပၼ်ဢေႃးဝႃႇတၼိူဝ် တၵႃႇယိင်းၸၢႆးၶဝ် တင်းမူတ်းတင်းသဵင်ႈလႄႈ ပဵၼ်တြႃးယဝ်ႉ ႁေႃးပၼ်တြႃးယဝ်ႉ ၼႆလႄႈ ၵိုတ်းၵႂႃႇၵႃႈၼႆႉၼိုင်ႈၵွၼ်ႇယဝ်ႉ ၼႆလႄႈ ဢွၼ်ၵၼ်ယုၵ်ႉမိုဝ်းဝႆႈသႃ ဢွင်ႇၽႂ်မၼ်းလႄႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတြႃးမျၢတ်ႈ မိူင်းဢသႅင်ႇၵတထၢတ်ႈၼၼ်ႉ ႁႂ်ႈၸဵဝ်းၸဵဝ်းထိုင်လႆႈ ၶၼ်ၶၼ်ၽႂ်းၽႂ်း ၽႂ်မၼ်း ၵူႈၶုၼ်ၵူႈၼၢင်း ၵူႈၵေႃႉ ၶိင်းၵူၼ်းသေၵမ်းတႃႉ။